ဢေႃႈ မႂ်ႇသုင်ၶႃႈ။ ၽူပ်ႉထူပ်းၵၼ်ထႅင်ႈပွၵ်ႈၼိုင်ႈၶႃႈ။ မိူဝ်ႈလဵဝ် ၶၢဝ်ႇၵၢၼ်ဝၢၼ်ႈၵၢၼ်မိူင်း ၵၢၼ်သိုၵ်းၵၢၼ်သိူဝ် ၼႂ်းမိူင်းတႆးႁဝ်း တၢင်းပွတ်းႁွင်ႇၼႆႉၵေႃႈ ယဵၼ်ယဵၼ်ၵႂႃႇဝႆႉ ယဵၼ်ယဵၼ်ဢိတ်းၼိုင်ႈ။ ၶၢင်ႈၼႆႉၵေႃႈ ပႆႇပေႃးမီးလွင်ႈႁၢဝ်ႈႁႅင်းတီႈလႂ်တႄႉတႄႉ။ ၵဵဝ်ႇၵပ်းလွင်ႈငဝ်းလၢႆးသိုဝ်ႈၵေႃႈ ဢမ်ႇႁူႉ။ မိူၼ်ၸိူင်ႉၼင်ႇ တီႈသီႇပေႃႉၼႆႉၵေႃႈ တိုၵ်ႉတမ်းၵၼ် တိုၵ်ႉယူႇဝႆႉသဵင်ႈၵူၺ်းႁႅင်းၵၼ်။ သင်ဝႃႈ တိုၵ်းၵၼ်မႃးၵၼ်ၸိူင်ႉၼင်ႇ ဢၼ်တီႈၽၢၼ်ႇပူၼ်ႉမႃးၸိူဝ်းၼၼ်ႉၼႆၵေႃႈ မၼ်းၵေႃႈယဝ်ႉၵႂႃႇတင်းႁိုင်ၶွင်ၵဝ်ႇၼႃႇ။ ဢၼ်ၼႆႉမၼ်းၵေႃႈယူႇတီႈ ၵူၼ်းလူင်မၼ်း ယူႇတီႈငဝ်ႈမၼ်း တေသင်ႇမႃးၸိူင်ႉႁိုဝ် ႁႂ်ႈႁဵတ်းၸိူင်ႉႁိုဝ် ႁႂ်ႈၵိုတ်းၸိူင်ႉႁိုဝ်ၼႆ လွင်ႈသုၵ်ႉယုင်ႈၼႂ်းမိူင်းတႆးႁဝ်းၶႃႈၼႆႉ မၼ်းၶၼ်ႈတွၼ်ႈမၼ်းၼမ်ၼႃႇ။ ဝၢင်းမႄႈႁဝ်းၶႃႈ ဢဝ်ၸွမ်းၶႂ်ႈၶိုတ်း ဢၼ်မႃးပဵၼ်ယူႇၼႂ်းမိူင်းတႆးႁဝ်း လွင်ႈသိုၵ်းလွင်ႈသိူဝ်ၸိူဝ်းၼႆႉၵေႃႈ မၼ်းပဵၼ်ၽႅၼ်ၵၢၼ်ပိူၼ်ႈလၢႆလၢႆ ႁဝ်းၵေႃႈဢမ်ႇႁူႉၶိုတ်း ဢမ်ႇႁူႉၸွမ်း ၵေႃႈ ပေႃးဝႃႈမၼ်းပဵၼ်ၵႂႃႇၸိူင်ႉႁိုဝ် ပဵၼ်ၵႂႃႇလၢႆးလႂ်ၼႆ ႁဝ်းၵေႃႈ ပဵၼ်ၵႂႃႇယဝ်ႉ ႁဵတ်းသင်ၵေႃႈလႄႈ ဢဝ်မႃးဢုပ်ႇၵၼ်ဝႃႈ ၵႃႈၼၼ်ႉပဵၼ် ၵႃႈၼႆႉ ၵႃႈၼၼ်ႉပဵၼ်ၸိူင်ႉၼၼ် ၵႃႈၼႆႉပဵၼ်ၸိူင်ႉၼႆ ႁဵတ်းၼႆၵေႃႈ ၵူၺ်းၼႃႇ ဢၼ်လႆႈၶၢမ်ႇမၼ်းတီႈတႄႉပဵၼ် ၼႆႉလႄႈ ပီႈၼွင်ႉတႆးႁဝ်းၼၼ်ႉၼႃႇ ၸဝ်ႈၶွင်ပိုၼ်ႉတီႈႁဝ်းၼၼ်ႉ ဢဝ်ႁဝ်း ၵူၼ်းဝၢၼ်ႈၵူၼ်းမိူင်း လုၵ်ႈဢွၼ်ႇ ၵူၼ်းထဝ်ႈၵူႈမဵဝ်း လႆႈတုၵ်ႉၶယၢပ်ႇၽိုတ်ႇ ၸွမ်းပၢင်သိုၵ်းပၢင်သိူဝ် ဢၼ်ၵိူတ်ႇၶိုၼ်ႈယူႇၼႂ်းပိုၼ်ႉတီႈၽႂ်ပိုၼ်ႉတီႈမၼ်းၼႆႉ ဢၼ်ၼႆႉတႄႉ ႁဝ်းၶႃႈ ၵူၼ်းမိူင်းတႆးႁဝ်းၶႃႈ တႄႉလႆႈႁပ်ႉလွင်ႈတၢင်း လိူတ်ႈမႆႈမၼ်းတႄႉတႄႉၼႆႉ ဢၼ်ၼႆႉၵေႃႈ မၼ်းလႆႈပဵၼ်ၵႂႃႇထႅင်ႈၵႃႈ တႄႉဢမ်ႇႁူႉၶႃႈၼႃႇ။ မၼ်းပဵၼ်ၵႂႃႇတႄႉ တႄႉဢမ်ႇႁူႉ။ ၵူၼ်းမိူင်းတႄႉ မုင်ႈမွင်းဝႃႈ ပဵၼ်ၸိူင်ႉႁိုဝ်ၵေႃႈ ႁႂ်ႈပဵၼ်တူဝ် ႁႂ်ႈမၼ်းလီဝႆႉ ယႃႇပေႁႂ်ႈမၼ်း ပဵၼ်ပၢင်တိုၵ်း ယွမ်းတူၺ်း ႁဵတ်းႁႂ်ႈၵူၼ်းမိူင်းႁဝ်း ႁဵတ်းႁႆႈႁဵတ်းသူၼ်ၵေႃႈ ဢမ်ႇလႆႈႁဵတ်းလီလီငၢမ်းငၢမ်း ၸိူင်ႉၼႆၼႆႉ တႄႉၶၢဝ်းယၢဝ်းၸိူင်ႉၼႆၼႆႉ မၼ်းၶၢၼ်ၸႂ်တေႃႇၵူၼ်းဝၢၼ်ႈၵူၼ်းမိူင်းၼႆႉ သမ်ႉတေသိုပ်ႇလၢမ်းၵႂႃႇထႅင်ႈၵႃႈလႂ် ထႅင်ႈၸိူင်ႉႁိုဝ်လၢႆလၢႆၵေႃႈ ဢမ်ႇပႆႇႁူႉလႆႈၼႆႉ ဢၼ်ၼႆႉၵေႃႈ ပဵၼ်ဢၼ်လီလႆႈမႆႈၸႂ်ၸွမ်း ၽေးဢၼ်တေမႃးတိူဝ်ႉၶိူၵ်ႈတေႃႇတူဝ်ႁဝ်း ၼႂ်းဝၼ်းတၢင်းၼႃႈၼႆႉ တီႈတႄႉဝႃႈ ပေႃးဝႃႈတီႈလႂ်လႆႈပဵၼ်ၵႂႃႇ လွင်ႈသုၵ်ႉသၵ်ႉဢုၼ်ႇ ၸိူင်ႉဢၼ်ႁဝ်းယၢမ်ႈႁၼ်မႃး မိူင်းလႃႈသဵဝ်ႈၸိူဝ်းၼၼ်ႉၼႃႇ တၢင်ႇတီႈတေပဵၼ်မႃးၼႆၵေႃႈ လီလႆႈၸႂ်လဵၵ်ႉၸွမ်း ၵူၼ်းဢၼ်လႆႈယူႇၼႂ်းပိုၼ်ႉတီႈ ဢၼ်လႆႈတူၵ်းယၢမ်းၸိူဝ်းၼၼ်ႉၼၼ်ႉၼႆႉ ဢွၼ်တၢင်းသုတ်းၵေႃႈ ယွၼ်းသူးတွင်းပၼ်ၵၼ် ယႃႇႁႂ်ႈလႆႈမၼ်းပဵၼ်ၼႆႉ သူးတွင်းလၢႆလၢႆတႄႉ မၼ်းဢမ်ႇလႆႈလေႃႇ။ ၵူၺ်းၵႃႈ တီႈတႄႉမၼ်း ႁဝ်းလုၵ်ႉလူဝ်ႇႁူမ်ႈၵၼ် ႁႃလၢႆးတၢင်းႁႄႉၵင်ႈ ႁႃလၢႆးတၢင်းႁူမ်ႈတူဝ်ၵၼ် တႃႇတေႁႄႉၵင်ႈမၼ်း တႃႇတေႁဵတ်းႁိုဝ် တႃႇတေႁၢင်ႈႁႅၼ်းၸိူင်ႉႁိုဝ် ၵႂႃႇဝၼ်းတႃႇမိူဝ်းၼႃႈၼႆႉ ၼင်ႇႁိုဝ်လႄႈ ၽေး ပိူၼ်ႈပေႃးတေမႃးႁိမ်ၵၼ် ၼႂ်းဝၢၼ်ႈၼႂ်းမိူင်းႁဝ်း ႁဵတ်းႁႂ်ႈႁဝ်းဢမ်ႇပေႃးလႆႈတုၵ်ႉၶၶၢၼ်ၸႂ် လူႉသဵင်ႈဢသၢၵ်ႈသၢႆၸႂ် ၵႂႃႇၸွမ်းၸိူင်ႉၼၼ်ၼႃႇ ယႃႇပေႁႂ်ႈမၼ်းပဵၼ်ဝႃႈၼၼ်တႄႉ။ မၼ်းပဵၼ်ပၼ်ႁႃၵၢၼ်မိူင်း ပၼ်ႁႃၵၢၼ်သိုၵ်း ပၼ်ႁႃပိုၼ်ႉတီႈ ဢၼ်ၸိူဝ်းၼႆႉတႄႉ ႁဝ်းယူႇလၢႆလၢႆတႄႉ မၼ်းၵေႃႈတေပဵၼ်ၵႂႃႇလၢႆးပိူၼ်ႈတိၵ်းတိၵ်း မၼ်းၵေႃႈတေသုၵ်ႉ တေလႆႈၶၢမ်ႇၼၼ်ႉၼႃႇ မၼ်းတေလႆႈၶၢမ်ႇဢဝ်ႁင်းၽႂ်မၼ်း ၸိူင်ႉဢၼ်ႁဝ်းလႆႈၶၢမ်ႇမႃးၼၼ်ႉၼႃႇ။ ၵၢၼ်ၶၢမ်ႇၸိူဝ်းၼႆႉၼႆႉ ပေႃးႁဝ်းဢမ်ႇလုၵ်ႉၶိုၼ်ႈတေႃႇသူႈ ႁဝ်းဢမ်ႇလုၵ်ႉၶိုၼ်ႈဢွၼ်ၵၼ်ႁႃလၢႆးတၢင်းမၢၼ်ႇမႅၼ်ႈမၼ်းသေ ႁဝ်းလႆႈတေႃႇသူႈၶိုၼ်း လၢတ်ႈၼႄၶိုၼ်း ႁႂ်ႈပေႃး ၵူၼ်းတၢင်ႇတီႈသီႇလႅၼ် ၼွၵ်ႈဝၢၼ်ႈၼွၵ်ႈမိူင်း ပေႃးလႆႈႁူႉၸွမ်း လွင်ႈၽိတ်း လွင်ႈဢၼ်ႁဝ်းဢမ်ႇလႆႈႁပ်ႉ လွင်ႈတြႃး လွင်ႈႁဝ်းထုၵ်ႇၶီႇၼဵၵ်းတဵၵ်းတဵင် ပေႉၵိၼ်ႁဝ်း လႆႈလူႉလႆႈတၢႆ လႆႈသဵင်ႈၶွၼ်ႇ လႆႈယၢပ်ႇ လႆႈမႆႈ လႆႈလိူတ်ႇ လႆႈမႆႈၸွမ်းမၼ်းၼၼ်ႉၼႆႉ ဢၼ်ၼၼ်ႉတႄႉ မၼ်းၵေႃႈပဵၼ်ၵူၼ်းႁဵတ်းၵေႃႈ ၵူၼ်းၵေႃႈလူဝ်ႇလႆႈႁူမ်ႈၵၼ်ၼႆႉ လႆႈၵႄႈလိတ်ႈ။ ပေႃးႁဝ်းမႃးတူၺ်း ၵူၼ်းၵၢၼ်မိူင်းႁဝ်း ၵူၼ်းၵၢၼ်သိုၵ်းႁဝ်း မီးယူႇၸိူင်ႉၼႆၼႆႉ ၶဝ်ၸဝ်ႈႁၢင်ႈႁႅၼ်းၸိူင်ႉႁိုဝ် ဢမ်ႇႁၢင်ႈႁႅၼ်းၸိူင်ႉႁိုဝ် ႁဝ်းၶႃႈၵေႃႈဢမ်ႇႁူႉၼႃႇ။ ဝၢၼ်ႈမိူင်းသုၵ်ႉယုင်ႈ မွၵ်ႈၵႃႈၼႆႉၼႆတႄႉ မၼ်းထုၵ်ႇလီလႆႈဢွၵ်ႇမႃးလၢတ်ႈၵႂၢမ်းၶွင်ဝႃႈ မိူင်းတႆးႁဝ်းၼႆႉ တီႈၼၼ်ႈပဵၼ်ၸိူင်ႉၼၼ် တီႈၼႆႈပဵၼ်ၸိူင်ႉၼႆ ႁဝ်းၶႃႈလူဝ်ႇၽွမ်ႉၵၼ်ၸိူင်ႉၼႆ ႁဝ်းလူဝ်ႇတေႃႇသူႈၸိူင်ႉၼႆ ဢၼ်ထုၵ်ႇမႅၼ်ႈၸိူင်ႉၼႆ ႁဝ်းၶႃႈလူဝ်ႇႁူမ်ႈတူဝ်ၵၼ် ႁဝ်းၶႃႈလူဝ်ႇႁူမ်ႈတူဝ်ၵၼ် ႁႂ်ႈဢုပ်ႇၵၼ် ႁႃလၢႆးတၢင်းႁၢင်ႈႁႅၼ်း ဢဝ်ၶၢဝ်ႇငၢဝ်းၵူႈပိုၼ်ႉတီႈ ႁႂ်ႈမွၵ်ႇၼႄၵၼ်မႃးၼႂ်းၶၢဝ်ႇ ႁႂ်ႈႁဝ်းၶႃႈပေႃးလႆႈႁူႉၵူႈတီႈ ႁႂ်ႈပေႃးလႆႈမီးလွင်ႈတၢင်းၸမ်ၸႂ်ၵၼ်ၵူႈတီႈ တီႈလႂ်ၵိူတ်ႇပဵၼ်ၽေး တေႃႇၵူၼ်းၼႂ်းမိူင်းတႆးႁဝ်း ဢိူင်ႇလႂ် ၸႄႈဝဵင်းလႂ်ပဵၼ်မႃးၼႆတႄႉ လူဝ်ႇလႆႈဢဝ်ဢွၵ်ႇမႃးလၢတ်ႈၼႄၵၼ် ႁႂ်ႈပေႃးလႆႈႁူႉ။ ၽူႈမီးၼႃႈတီႈတၢင်းၵၢၼ်မိူင်းၵၢၼ်သိုၵ်းၵေႃႈ ထုၵ်ႇလီလႆႈ ဢွၼ်ၸီႉၼမ်း ဢွၼ်ႁဵတ်းၸိူင်ႉႁိုဝ် ဢွၼ်ႁႄႉၵင်ႈၸိူင်ႉႁိုဝ် ဢွၼ်တေႃႇသူႈၸိူင်ႉႁိုဝ် လူဝ်ႇၶိုင်ၸိူင်ႉႁိုဝ် ဢၼ်ပဵၼ် ၽူႈမီးဢမ်းၼၢတ်ႈၶဝ် ဢၼ်မီးဢႃႇၼႃႇၶဝ် ပွတ်းႁွင်ႇပွတ်းၸၢၼ်း တိုၵ်ႉႁၢင်ႈႁႅၼ်းဝႆႉသင်ႁူႉ တေႁႂ်ႈၵူၼ်းမိူင်းလႆႈႁူမ်ႈမႆႉႁူမ်ႈမိုဝ်းၸိူင်ႉႁိုဝ် ႁၢင်ႈႁႅၼ်းဝႆႉၸိူင်ႉႁိုဝ် ဢၼ်ဝႃႈၼၼ်ႉ ယိၼ်းၽၢႆႇလႂ်တၢင်းလႂ် ဢွၵ်ႇမႃးလၢတ်ႈ မႃးဢုပ်ႇ မႃးႁေႃး မႃးလၢတ်ႈၼႄ လွင်ႈတၢင်းတႃႇတေႁႄႉၵင်ႈၼႆႉ တႃႇတေႁဵတ်းၵၢၼ်ႁူမ်ႈၵၼ်ၵႂႃႇ တင်းၵူၼ်းမိူင်း တင်းၵူၼ်းသိုၵ်း တင်းၵူၼ်းၵၢၼ်မိူင်း ၵူႈမဵဝ်းမဵဝ်းၼႆႉၼႆႉ ဢမ်ႇႁၼ်ၸုမ်းလႂ် ၽူႈယႂ်ႇၵူၼ်းလူင် ၵေႃႉလႂ်ဢွၵ်ႇမႃးလၢတ်ႈတႄႉတႄႉဝႃႈဝႃႈ ႁႂ်ႈမၼ်းပေႃးပဵၼ်ၼမ်ႉပဵၼ်တူဝ် ႁႂ်ႈမၼ်းပဵၼ်ၼႃႈၵၢၼ်ၵႂႃႇ ဢၼ်ဝႃႈၼၼ်ႉတႄႉ ပႆႇႁၼ်ၶႃႈၼႃႇ။ ၵေႃႈလႆႈႁၼ်ယူႇ ဢၼ်ဝႃႈ ၸဝ်ႈၵေႃႉၼၼ်ႉၵေႃႉၼႆႉ မႃးထတ်းသၢင်လွင်ႈၼၼ်ႉၼႆ ထတ်းဢဝ်ၵႂႃႇလၢမ်း ဢၼ်ထတ်းၵေႃႈ မၼ်းလၢမ်းဢဝ်ၵႂႃႇ ဝၢင်းတီႈပဵၼ်ဢၼ်တီႈပဵၼ်ၼႆ လၢမ်းဢဝ်ၵႂႃႇႁဵဝ်ႈၵေႃႈ မၼ်းသင်ဝႃႈ မၼ်းပဵၼ်ၵႂႃႇၸိူင်ႉၼၼ်ၼႆ ၵေႃႈပဵၼ်ၵႂႃႇၸိူင်ႉၼၼ်ၼႆ မၼ်းၸႂ်ႈၵၢၼ်ၵႄႈပၼ်ႁႃႁေ မၼ်းၸႂ်ႈၵၢၼ်ဢၼ်ႁဝ်းလူဝ်ႇႁဵတ်းၵၢၼ်ႁဝ်း မၼ်းပဵၼ်ၵၢၼ်ႁဝ်းၵႂႃႇထတ်းသၢင်ၸွမ်း ဝႃႈ ၸုမ်းၼႆႉ ႁဵတ်းၼႆ ၸုမ်းၼႆႉပဵၼ်ၼႆ ၸုမ်းၼႆႉမဵၼ်ႁႆႈ ၸုမ်းဢၼ်ၼႆႉႁဵတ်းၼႆ တေသၢင်ႇတူဝ် သၢင်ႇတူဝ် ၸုမ်းၼႆႉၵႂႃႇႁူပ်ႉၼၼ်ႉ ႁဝ်းမႃးထတ်းသၢင်ၸွမ်းၸိူင်ႉၼၼ်ၵူၺ်း။ ဝၢင်းပွၵ်ႈၵၢၼ်ႁဝ်းလူဝ်ႇႁဵတ်းၼႆႉ ႁဝ်းဢမ်ႇမႃးႁူမ်ႈၵၼ်ႁဵတ်း ႁဝ်းဢမ်ႇမႃးႁူမ်ႈၵၼ်ႁဵတ်းၼႆႉ ပေႃးႁဵတ်းသမ်ႉ တေလႆႈႁဵတ်းတီႈလႂ် တေလႆႈတႄႇတီႈလႂ် ၽႂ်တေဢွၼ်ႁဵတ်း ဢၼ်ၼႆႉၵေႃႈ လမ်ႇလွင်ႈႁႃႉၼႆႉၼႃႇ။ ပေႃးတေဝႆႉ ပေႃးတေဢၢၼ်းႁဵတ်းၵၢၼ်ၸိူဝ်ႉၵၢၼ်ၶိူဝ်းတႄႉတႄႉ ဢၼ်ၼႆႉၵေႃႈ လမ်ႇလွင်ႈႁႃႉ။ ႁူႉတႄႉတႄႉတီႈလႂ် မိူဝ်ႈလဵဝ်ၼႆႉ ၵူၼ်းဢွၼ်တႄႇၵေႃႈဢမ်ႇမီး၊ ၵူၼ်းဢၼ်မီးၸႂ်ႁၵ်ႉၸိူဝ်ႉၶိူဝ်း တေၶႂ်ႈႁဵတ်းလွင်ႈၸိူဝ်ႉလွင်ႈၶိူဝ်း တေၶႂ်ႈႁႄႉၵင်ႈၽႅၼ်ႇလိၼ်ၸဝ်ႈၵဝ်ႇ ဝၢၼ်ႈမိူင်းၸဝ်ႈၵဝ်ႇ ၼႂ်းဢိူင်ႇၸဝ်ႈၵဝ်ႇ ၸႄႈဝဵင်းၸဝ်ႈၵဝ်ႇၼႆႉ တေမီး။ ၵူၺ်းမၼ်းမီးၵူၼ်းဢွၼ်ႁဵတ်းၼၼ်ႉၼႃႇ။ ပေႃးဢွၼ်ၵၼ်ႁဵတ်းၸိူင်ႉႁဵတ်းတီႈပူၼ်ႉမႃးၸိူင်ႉၼၼ် တႄႉၽိတ်းၽိတ်းထုၵ်ႇထုၵ်ႇၼႆၼၼ်ႉ ၽိတ်းၵမ်ႈၼမ်ဢၼ်ၼၼ်ႉတႄႉ မၼ်းထိုင်တီႈထိုင်လႅၼ်တႄႉ မၼ်းထိုင်တၢင်းတႄႉၼၼ်ႉၼႃႇ။ ၵွပ်ႈပိူဝ်ႈၼၼ် ၼင်ႇႁိုဝ်တေပဵၼ်ဢၼ်တႄႉမၼ်း ဢၼ်ၸိူဝ်းဢၼ်ၸႂ်ႈမၼ်းၼၼ်ႉ မၼ်းလူဝ်ႇလႆႈဢုပ်ႇၵၼ် တင်းၵျွင်းဢုပၵႃႇ ၼႂ်းဢိူင်ႇ ၼႂ်းဝၢၼ်ႈ ၼႂ်းၸႄႈဝဵင်း ၽူႈမီးတၢင်းႁူႉတၢင်းႁၼ်ၶဝ် ဢၼ်ယူႇတၢင်းတၢင်ႇတီႈသီႇလႅၼ် ယူႇၵႃႈလႂ်သေဢမ်ႇဝႃႈ ဢုပ်ႇၵၼ် ႁၢင်ႈႁႅၼ်း တႃႇတေတေႃႇသူႈၵၼ်တၢင်းၼႃႈၼႆႉ ၼႆတႄႉ ၽူႈတီႈဢၼ်ပဵၼ်ၵူၼ်းၶွင်ၵူၼ်းတင်းၼမ်ၼၼ်ႉၵႂႃႇ ၶဝ်ဝႃႈၼေႃႈ။ ၵူၼ်းၶွင်ၵူၼ်းတင်းၼမ်ၼၼ်ႉၵေႃႈ မၢႆထိုင်ဝႃႈ ဢၼ်ပဵၼ်သိုၵ်း ဢၼ်ပဵၼ်ယွၼ်းၵိၼ်ၵူၼ်းမိူင်းၼၼ်ႉၼႃႇ ဢၼ်ၼၼ်ႉၼႃႇ ပဵၼ်ၵူၼ်းသႃထႃႇရၼ ဢၼ်ဝႃႈၼႃႇ ၵႂၢမ်းထႆးၶဝ်ဝႃႈၼၼ်ႉ။ ၵူၼ်းၸိူဝ်းၼႆႉၼႆႉ ႁဝ်းထတ်းသၢင်လႆႈ ၵွပ်ႈပိူဝ်ႈမၼ်းဢသႃႇၵႂႃႇပဵၼ်ၶုၼ်ၼၼ်ႉၼႃႇ ဢသႃႇၵႂႃႇမီးဢမ်းၼၢတ်ႈၼၼ်ႉၼႃႇ ပေႃးဢမ်ႇမီး လူဝ်ႇၶဝ်ႈလူဝ်ႇငိုၼ်း လူဝ်ႇၵူႈၸိူဝ်ႉၵူႈမဵဝ်းၵေႃႈ ယွၼ်းတီႈၵူၼ်းမိူင်းၼႆ ၵူၼ်းမိူင်းထတ်းသၢင်လႆႈ ၵူၺ်းၼႃႇ ယႃႇပေၵႂႃႇလႃႇၵၼ် ယႃႇပေၵႂႃႇလႃႇၵၼ်ၸိူင်ႉၼၼ် ထတ်းသၢင်ၸွမ်းလွင်ႈၸွမ်းတၢင်းဝႃႈ ထုၵ်ႇလီႁဵတ်းၵၼ်ၸိူင်ႉၼႆ ပဵၼ်ႁိုဝ် ဢၼ်ၼႆႉၶႅမ်ႉ ဢၼ်ၼႆႉဢမ်ႇၶႅမ်ႉ ဢၼ်ၼႆႉလူဝ်ႇမီး ဢၼ်ၼႆႉလူဝ်ႇမီး ဢၼ်ၼႆႉဢမ်ႇမီး ႁဝ်းလူဝ်ႇႁႃမႃးမီး ႁဝ်းတေႁဵတ်းၸိူင်ႉႁိုဝ်ၼႆ ဢၼ်ၼႆႉ ႁဝ်းလူဝ်ႇဢွၼ်ၵၼ်မႃးထတ်းသၢင် ဢွၼ်ၵၼ်ႁႃလၢႆးမၼ်းႁေမႃးဝႃႈ ႁဝ်းလူဝ်ႇႁဵတ်းၸိူင်ႉႁိုဝ်ၼႆ ဢၼ်ၼႆႉၵေႃႈ ႁဝ်း မၼ်းလူဝ်ႇမီးလၢႆမဵဝ်းလၢႆမဵဝ်းၼႆ ၼႂ်းၵၢၼ်မိူင်း ပေႃးႁဝ်းဝႃႈတေဢၢၼ်းႁဵတ်းတႄႉတႄႉၵၼ် ပေႃးတေဢၢၼ်းႁဵတ်းတႃႇၸိူဝ်ႉတႃႇၶိူဝ်းတႃႇၽႅၼ်ႇလိၼ်တႄႉတႄႉတႄႉ မၼ်းလူဝ်ႇလုၵ်ႉမႃးဝႆႉၼႆ လူဝ်ႇမီးလၢႆးမၼ်းၼႃႇဝႆႉၼႆ။ သင်ဝႃႈသူၸဝ်ႈၸုမ်းလႂ် ၸုမ်းၵၢၼ်မိူင်း ၸုမ်းၵၢၼ်သိုၵ်းမီးယူႇၼႆၵေႃႈ လူဝ်ႇဢဝ်ဢွၵ်ႇမႃး လူဝ်ႇဢွၵ်ႇ လူဝ်ႇမီးတၢင်းႁတ်းႁၢၼ်ၼေႃႈ တႃႇတေႁၢင်ႈႁႅၼ်းၼႆ။ မိူဝ်ႈလဵဝ်ၼႆႉမၼ်း ပေႃးပဵၼ်မၢၵ်ႇမႆႉၵေႃႈ မၼ်းသုၵ်းၼႃႇဝႃႈ မၼ်းသုၵ်ႇငွမ်းမၼ်းၼၼ်ႉ ဢၼ်ၶဝ်ဝႃႈၼၼ်ႉ ၵႂၢမ်းထႆးဝႃႈၼၼ်ႉ မၼ်းသုၵ်ႇငွမ်း မၼ်းဢိူဝ်ႉၼႃႇ မၢၵ်ႇမႆႉၼႆႉ မၼ်းဢိူဝ်ႉၼႃႇ မၼ်းလူဝ်ႇၼဝ်ႈဝႆႉ။ ပေႃးႁဝ်းသမ်ႉ ႁဝ်းဢမ်ႇဢွၵ်ႇမႃးႁဵတ်း ႁဝ်းဢမ်ႇဢွၵ်ႇမႃးၵႂၢမ်းဝႃႈ ႁဝ်းမီးၸိူင်ႉၼႆယူႇ ႁဝ်းႁၢင်ႈႁႅၼ်းဝႆႉယူႇၼႆ မၼ်းလီဢွၵ်ႇမႃးလၢတ်ႈၵၼ် သူၼ်းတုမ်ၵၼ် လပ်ႉလပ်ႉၵေႃႈလီ ဢမ်ႇလပ်ႉၵေႃႈလီ မၼ်းလူဝ်ႇမီးယူႇၼၼ်ႉၼႄႇ။ ဢၼ်လပ်ႉၵေႃႈလပ်ႉလႆႈ ဢၼ်လပ်ႉၵေႃႈ ဢမ်ႇလပ်ႉၵေႃႈဢမ်ႇလပ်ႉလႆႈၼႄႇ မၼ်းလူဝ်ႇႁၢင်ႈႁႅၼ်းဢဝ်တႆးႁဝ်းၶႃႈၼႆႉ မိူဝ်ႈလဵဝ်ၼႆႉၼႃႇ။ ဢၼ်ၼႆႉၽၢၵ်ႇထိုင်ၸုမ်းၵၢၼ်မိူင်းႁဝ်းၼၼ်ႉၵႃႈ ၸုမ်းၵၢၼ်သိုၵ်းႁဝ်း ၸိူဝ်းဢၼ်ႁဵတ်းယူႇၸိူဝ်းၼၼ်ႉၵႃႈ ႁဝ်းလူဝ်ႇၶိုင်ၸိုင်ႁဵတ်းၸိူင်ႉၼႆၼၼ်ႉၵႃႈ။ ႁဝ်းတေဢဝ်ၶႃႈတႄႉ ၵူၼ်းမိူင်းၵေႃႉၼႆႉၵေႃႈ ႁၼ်ထိုင်ၸိူင်ႉၼႆဝႃႈ ႁဝ်းလူဝ်ႇႁဵတ်း ႁဝ်းလူဝ်ႇသၢင်ႈ ပေႃးတေယူႇ ပၵ်းၵဝ်ႇပိူင်ၵဝ်ႇႁဵတ်းၼႆတႄႉ ပိူၼ်ႈၵေႃႈတေမႃးၶိုင်ဢဝ်တီႈတီႈၵဝ်ႇၼႃႇ ပိူၼ်ႈၵေႃႈတေမႃးၶိုင်တီႈမိူင်းႁဝ်းၼႆႉ တေသုၵ်ႉၵႂႃႇထႅင်ႈ။ မိူဝ်ႈလဵဝ်ၼႆႉ ၸွမ်းလႅၼ်လိၼ်တင်း ပွတ်းႁွင်ႇတင်းပွတ်းဝႃႉၶဝ်ၼႆႉၵေႃႈ ၶႄႇၶဝ်ၵေႃႈဝႃႈပိၵ်ႉ ၽၵ်းတူမိူင်းၶဝ်ၼႆႉလႄႈ တင်းၵူၼ်းလူင်ႁူဝ်ပၢင်ႁႃႉ တင်းလႂ်ႁႃႉၼႆႉ ဝႃႈႁႄႉသီႇၸိၼ်ႉၽိင် ၽွင်းလူင်ၽၢႆႇၼွၵ်ႈမိူင်းၶႄႇ မႃးလႄႇမိူင်းမၢၼ်ႈၵႂႃႇလႄႈ မႃးဢုပ်ႇတင်းမိၼ်းဢွင်ႇလႅင်ႇၶဝ် မိူဝ်းၵႂႃႇၵေႃႈ ပဵၼ်မႃးၸိူင်ႉၼႆၼႃႇ ပဵၼ်မႃးမိူဝ်ႈပိၵ်ႉ လႅၼ်လိၼ်ႁေ မိူဝ်းၽိုၵ်းသိုၵ်းၸွမ်းလႅၼ်လိၼ်ႁေၼႆႉ ဢၼ်ၼၼ်ႉတႄႉ မၼ်းပေႃးၸႂ်ႈလၢႆးလီယဝ်ႉၼႃႇ မၼ်းပေႃးၸႂ်ႈလၢႆးလီ လႅပ်ႈလီလႅပ်ႈသုၵ်ႉသၵ်ႉၵၼ်ယဝ်ႉ။ ဢၼ်မႃးႁူပ်ႉၵပ်းမိၼ်းဢွင်ႇလၢႆႇႁေလႄႈၵေႃႈ မႃးဢုပ်ႇၵၼ်လွင်ႈ ႁႂ်ႈမိူင်းသူၵတ်းယဵၼ် ၸိူင်ႉၼၼ်ၸိူင်ႉၼႆၼႆ သေတႃႉၵေႃႈ မိူၼ်ၸိူင်ႉဝႃႈ တင်းၶႄႇတင်းမိၼ်းဢွင်ႇလႅင်ႇၶဝ်ၵေႃႈ တိုၵ်ႉၸမ်ၸႂ်ၵၼ်ယူႇ တိုၵ်ႉၶူပ်းၵၼ်ယူႇ တိုၵ်ႉၸွႆႈလိူဝ်ၵၼ်ယူႇၼႆ ႁႂ်ႈပိူၼ်ႈတူၺ်းႁၼ်ၸိူင်ႉၼၼ်ၼႆ။ ၵူၺ်းၼႃႇ လိုၵ်ႉလိုၵ်ႉတႄႉ မိၼ်းဢွင်ႇလႅင်ႇမၼ်းၵေႃႈ ဢမ်ႇပေႃးၸႂ်လႄႈ ၵွပ်ႈပိူဝ်ႈမၼ်းၵေႃႈ ယၢမ်ႈလၢတ်ႈမႃးဝႆႉဝႃႈ ၸုမ်းၸၢဝ်းၶိူဝ်း တီႈဢၼ်မႃးတေႃႇသူႈႁဝ်းၸိူဝ်းၼႆႉ မၼ်းပဵၼ်ၵူၼ်းၼွၵ်ႈမိူင်း ၶဝ်ၵမ်ႉထႅမ်ပၼ်ၶဝ်ၼႆ။ မၼ်းၵေႃႈမၢႆထိုင်ၶႄႇၶဝ် မၢႆထိုင် ဢၼ်လၵ်းလၵ်း မၼ်းၵေႃႈမၢႆထိုင်ၶႄႇၼၼ်ႉယဝ်ႉ ပၼ်ႁႅင်းၼၼ်ႉၼႃႇ ၶဝ်ၼၼ်ႉၼႃႇ ဢမ်ႇဝႃႈၵွင်ႈၵၢမ်ႇ ဝႃႈလၵ်းၼၵ်း ဢမ်ႇဝႃႈ တီႈၶိူင်ႈႁဵတ်းၵွင်ႈ ၶိူင်ႈႁဵတ်းတူၼ်း ၶိူင်ႈႁဵတ်းသင်ၼႆႉ ၸိူဝ်းၼႆႉ ယူႇၼႂ်းလႅၼ်လိၼ်ၸပ်း တႆးတင်းၶႄႇၼႆႉ ၶဝ်ၶႂ်ႈဝႃႈၸိူင်ႉၼၼ်ၼႃႇ။ ၵူၺ်းၵႃႈ ၶဝ်ဢုပ်ႇၵၼ်ၼႂ်းမိူင်းၵႂႃႇ ၶဝ်ပဵၼ်မႃးထႅင်ႈလၢႆးၼႃႇ ပဵၼ်မႃးထႅင်ႈလၢႆးၼႃႇ။ ပေႃးမိူဝ်ႈၽိုၵ်းသိုၵ်းၸိူင်ႉၼႆ ၶဝ်ၵေႃႈဝႃႈ ယၢင်ႇဢေႇ ပၢင်တိုၵ်းသမ်ႉ ၵိူတ်ႇၶိုၼ်ႈၸွမ်းလႅၼ်လိၼ်ၶႄႇႁႅင်းလႄႈ ၶႄႇသမ်ႉမႃးၽိုၵ်းသိုၵ်း ဢဝ်မၢၵ်ႇၵွင်ႈဢၼ်တဵင်ႈႁေလႄႈ မႃးယိုဝ်း မႃးၽိုၵ်း မႃးသွမ်ႈ မႃးၵျၢင်ႉၸွမ်းယၢၼ်လိၼ်တႆးႁဝ်းၼႆႉၼႆ မၼ်းပွင်ႇဝႃႈ မိူဝ်ႈပူၼ်ႉမႃး လၢႆဝၼ်းၼႆႉၼႆႉ မိၼ်းဢွင်ႇလၢႆႇ ၼႆႉလႄႈၵေႃႈ ၶူပ်းတင်းရတ်ႉသျႃး။ မၼ်းမီးၶၢဝ်ႇၼႂ်းဝႅပ်ႉသၢႆႉ လၢတ်ႈၵႂၢမ်းၶႄႇဢၼ်ၼိုင်ႈ လၢတ်ႈဢွၵ်ႇမႃးဝႃႈ ဝႅပ်ႉသၢႆႉၶႄႇဢၼ်ၼႆႉ ဝႅပ်ႉသၢႆႉဢၼ်လၢတ်ႈၵႂၢမ်းၶႄႇဢၼ်ၼႆႉၼႆႉ မၼ်းၸပ်းၸွမ်းၶၢဝ်ႇ မၼ်းဢဝ်ၶၢဝ်ႇၼႂ်းမိူင်းတႆးႁဝ်း ပွတ်းၼိူဝ်ၼႆႉ ဢၼ်ပဵၼ်ပၢင်တိုၵ်းၵၼ်ဢွၵ်ႇသေၼႆႉ မၼ်းဢဝ်ဢွၵ်ႇမႃးတႄႇမိူဝ်ႈလႂ်မိူဝ်ႈလႂ်ဝႃႈၼႆ။ ပေႃးဝႃႈပၢင်တိုၵ်းပဵၼ်ၸိူင်ႉႁိုဝ် ၽႂ်ပဵၼ်ၸိူင်ႉႁိုဝ် မၼ်းဢွၵ်ႇမႃးလၢတ်ႈ ဢွၵ်ႇမႃးလၢတ်ႈႁူဝ်ယႂ်ႇႁူဝ်ယႅမ်ႉမၼ်းဝႃႈ ၵူၺ်းၼင်ႇပဵၼ်ၵႂၢမ်းၶႄႇ ၵူၺ်းၼင်ႇပဵၼ်ၶႄႇတီႈလႂ်တႄႉဢမ်ႇႁူႉ။ ၸိုဝ်ႈဝႅပ်ႉသၢႆႉမၼ်းဝႃႈ ဝၼ်းၵႆႉၼႆဝႃႈ ဝၼ်းၵႆႉၼႆႉ ဝႅပ်ႉသၢႆႉၼႆႉ မီးၵူၼ်းတူၺ်းမၼ်း မိူဝ်ႈလဵဝ်ၼႆႉ 34,000 ၵေႃႉဝႃႈၼႆ။ တူၺ်းၼႂ်းဝႅပ်ႉသၢႆႉၼႆႉၼႆႉ မၼ်းဢွၵ်ႇမႃးဝႃႈ မိူဝ်ႈဝႃး မိူဝ်ႈသိုၼ်းၼႆႉ ဢွၵ်ႇမႃးလၢတ်ႈဢႃႈ။ မိူဝ်ႈလဵဝ်ၼႆႉ မိၼ်းဢွင်ႇလၢႆႇၼႆႉ မီးၽႅၼ်ၵၢၼ် တႃႇတေၵႂႃႇသၢင်ႈသိုၵ်းၼွၵ်ႈမိူင်း မႃးၸွႆႈမၼ်းဝႃႈၼႆ။ သိုၵ်းၼွၵ်ႈမိူင်းၼႆႉ ပဵၼ်ၸုမ်းလႂ်ၼႃႇ၊ ၸုမ်းသိုၵ်းဝႅၵ်ႉၼိူဝ်ႇၼၼ်ႉၼႃႇ၊ ဝႅၵ်ႉၼႃႇၼႆယဝ်ႉ။ ဝႃႈတၢင်းတႆးၵေႃႈ တၢင်းၼႆႉၵေႃႈ ဝႅၵ်ႉၼိူဝ်ႇၼႆႉ ထႆးၶဝ်ဝႃႈ ဝႅၵ်ႉၼိူဝ်ႇၼႆၼၼ်ႉ ဢၼ်ယူႇၼႂ်းမိူင်းရတ်ႉသျႃးၼၼ်ႉ။ မိူဝ်ႈတိုၵ်ႉ မိူဝ်ႈၶဝ်မႃးယိုဝ်းယူႇၶရဵၼ်းၼႆႉၵေႃႈ ၶဝ်မႃးယိုဝ်းၸွမ်းလူးၼၼ်ႉ ၸုမ်းဝႅၵ်ႉၼႃႇၼၼ်ႉ ၸုမ်းဝႅၵ်ႉၼိူဝ်ႇၼၼ်ႉ။ ၸုမ်းဝႅၵ်ႉၼိူဝ်ႇၼႆႉ ပဵၼ်သိုၵ်းႁပ်ႉၸၢင်ႈ။ ပေႃးဝႃႈႁပ်ႉၸၢင်ႈၼႆၵေႃႈ ႁူႉဝႃႈ ပေႃးဝႃႈ သဵတ်ႈၵႃႈသဵတ်ႈၶၼ်ၵၼ် မႅၼ်ႈၵႃႈမႅၼ်ႈႁူဝ် လူဝ်ႇမႅင်ႇၵၼ်သိုဝ်ႉၼႆၵေႃႈ မိူင်းလႂ်ၸၢင်ႈၶဝ်ၵေႃႈ ၵႂႃႇလီလီၼႆ ၸုမ်းဝႅၵ်ႉၼိူဝ်ႇၼႆႉၼႃႇ ၸုမ်းဝႅၵ်ႉၼိူဝ်ႇၼႆႉ။ ၵမ်ႈၽွင်ႈၼႆႉၵေႃႈ သလႃႇၶဝ်ၵေႃႈ ႁူဝ်ၼႃႈၶဝ်ၵေႃႈ လႆႈတၢႆၵႂႃႇယဝ်ႉ။ ဢၼ်ထုၵ်ႇယိုဝ်း ဢၼ်ၶိူင်ႈမိၼ်ၵႂႃႇလႄႈ ထုၵ်ႇယိုဝ်းၵႂႃႇၵေႃႈ တၢႆၵႂႃႇႁူဝ်ၼႃႈၶဝ်ၵေႃႈမီး။ မီးႁူဝ်ၼႃႈမၼ်းၶိုၼ်ႈမႃးထႅင်ႈ မီးၸုမ်းၶဝ်ၶိုၼ်ႈမႃးထႅင်ႈ။ ဢၼ်ၼႆႉ ယူႇၼႂ်းရတ်ႉသျႃး။ မိၼ်းဢွင်ႇလၢႆႇၵေႃႈ ၵပ်းသိုပ်ႇ မီးၶၢဝ်ႇမႃးဝႃႈၸိူင်ႉၼၼ်ၼေႃႈ၊ ၵပ်းသိုပ်ႇ တႃႇတေဢဝ်ၸုမ်းဝႅၵ်ႉၼိူဝ်ႇၼႆႉ မႃးၸွႆႈမၼ်း။ တႃႇတေၸွႆႈၼၼ်ႉ တေလႆႈၸွႆႈၸိူင်ႉႁိုဝ်ၼႆ ဢွၼ်တၢင်းသုတ်းၼႆႉ ပေႃးၶဝ်မႃးၼႆ ၶဝ်တေဝူၼ်ႉၸိူင်ႉဝႃႈ မႃးသွၼ်ၵၢၼ် မႃးပဵၼ်ၶူးၽိုၵ်းပၼ်သိုၵ်းၶဝ် မႃးပဵၼ် ဢဝ်ႁူမ်ႇလူမ်ႈၶဝ် တေမႃးၼႂ်းၽၢင်ႁၢင်ႈၸိူင်ႉၼႆ ၼႂ်းၽၢင်ႁၢင်ႈၸိူင်ႉၼႆ ဢဝ်ႁူမ်ႇလူမ်ႈႁေ မႃးပဵၼ်ၶူးၽိုၵ်းႁေၼႆ တေဢဝ်မႃးၵမ်းလွႆးၵမ်းလွႆးႁေ တေဢဝ်မႃးၸွႆႈမၼ်း တေဢဝ်မႃးတိုၵ်းၼႂ်းမိူင်းတႆးၼႆႉလႄႈ ၼႂ်းမိူင်းတႆးမိူင်းမၢၼ်ႈၼႆႉလႄႈ တေဢဝ်မႃးၸိူင်ႉၼၼ်ၼႃႇ။ ၶၢဝ်ႇၼႆႉဢွၵ်ႇမႃးၸိူင်ႉၼၼ်ၼႃႇ။ ႁဵတ်းသင်လႄႈၼႆ ၼႂ်းမၢႆမီႈဢုပတေႇ ပိူင်ပိုင်းမိူင်း 2008 ၼႆႉ မၼ်းမီးဝႆႉဝႃႈ ၼႂ်းပုတ်ႉမၶႃႈလႃႇ ၼႂ်းပုတ်ႉမ 42 ဝူင်ႈလဵပ်ႈ B ၼႆၼၼ်ႉ ၼႂ်းမၢတ်ႈတြႃး 42 ဝူင်ႈလဵပ်ႈ B ၼႆၼၼ်ႉ မၼ်းဝႃႈ တႃႇတေၵဵပ်းသိုၵ်း လွင်ႈၵဵပ်းသိုၵ်းၼႆႉ တေဢမ်ႇလႆႈဢဝ်သိုၵ်းၼွၵ်ႈဝၢၼ်ႈၼွၵ်ႈမိူင်း ၶဝ်ႈမႃးၼႂ်းမိူင်းၼႆႉ ၼႂ်းမၢတ်ႈတြႃး 42 ၼၼ်ႉၼႃႇ ဝႃႈဝႆႉၼႃႇ ၼႂ်းပုတ်ႉမၼၼ်ႉၼႃႇ။ ၵူၺ်းၼႃႇ မၼ်းသမ်ႉၸႂ်ႉၵႄႈၼႃႇ မိူဝ်ႈလဵဝ်ၼႆႉ မၼ်းၸႂ်ႉဝႃႈ ၼႂ်းပုတ်ႉမ 42 ဝူင်ႈလဵပ်ႈ B ၼႆႉ ႁႂ်ႈၵိုတ်းဝႆႉၸူဝ်ႈၶၢဝ်း ၼႆၼႃႇ။ မၼ်းတေႁႂ်ႈၵိုတ်းဝႆႉဢၼ်ၼႆႉ ၵိုတ်းဝႆႉ ပုတ်ႉမဢၼ်ၼႆႉ။ ပေႃးဝႃႈ ထၢမ်ဝႃႈၵိုတ်းၼႆၵေႃႈ မၼ်းလႅပ်ႈတေဢဝ်သိုၵ်းမိူင်းၼွၵ်ႈၶဝ်ႈမႃးၼႃႇၼႆႉ။ ပိူၼ်ႈဢဝ်ၵႂႃႇထတ်းသၢင်ၵၼ်ၼႆ လႅပ်ႈပဵၼ်ၸိူင်ႉၼၼ်ၼႃႇ။ ပေႃးပဵၼ်ၸိူင်ႉၼၼ်မႃး တႄႉၼႆတႄႉ မၼ်းၵေႃႈယူႇတီႈရတ်ႉသျႃး၊ ရတ်ႉသျႃးၵေႃႈ တေႁတ်းပွႆႇႁႃႉ ဢမ်ႇႁတ်းပွႆႇႁႃႉၼႆၵေႃႈ ပေႃးဝႃႈ ရတ်ႉသျႃးၵေႃႈ ပဵၼ်မႁႃမိတ်ႉၸမ်ၸႂ်ၵၼ်တင်းၶႄႇ၊ ၶႄႇတႄႉ မၼ်းတိုၼ်းၽွမ်ႉယဝ်ႉ ဢၼ်တႃႇတေဢဝ်သိုၵ်းတၢင်းၼွၵ်ႈမိူင်းမႃးႁေလႄႈ မႃးယူႇၼႂ်းမိူင်းႁူမ်ႈတုမ် မႃးယူႇၼႂ်းမိူင်းမၢၼ်ႈမိူင်းတႆးၼႆႉတႄႉ ၶႄႇတႄႉ တိုၼ်းဢမ်ႇႁၼ်လီၸွမ်း တႄႉတႄႉဝႃႈဝႃႈယဝ်ႉၼႆ။ ၵူၺ်းၼႃႇ မိၼ်းဢွင်ႇလၢႆႇတႄႉ လႅပ်ႈမီးၽႅၼ်ၼႃႇ၊ ၵူၺ်းတေပဵၼ်ၵႂႃႇလႆႈ ဢမ်ႇပဵၼ်ၵႂႃႇလႆႈ ဢၼ်ၼၼ်ႉ ႁဝ်းၶႃႈၵေႃႈ ပိုတ်ႇတူၺ်းၵၼ် မၼ်းတေဢမ်ႇလွတ်ႈၵၢင်လႂ်။ ရတ်ႉသျႃးတေၽွမ်ႉ ဢမ်ႇၽွမ်ႉ၊ ပေႃးၽွမ်ႉၼႆၵေႃႈ မၼ်း သိုၵ်းလပ်ႉၸၢင်ႈၸိူဝ်းၼႆႉၵေႃႈ မၼ်းလႆႈလပ်ႉၸၢင်ႈၼႆၵႂႃႇလဵဝ်လဵဝ်၊ မၼ်းၵေႃႈယၢမ်ႈလပ်ႉၸၢင်ႈမႃးၼႂ်းဢႅပ်ႉၾရိၵႃးၼႆႉ ၼႂ်းမိူင်းမႃႇလီႇ ဢၼ်ဝႃႈၼၼ်ႉ မႃႇလီႇ ပရထဵတ်ႈမႃႇလီႇၼၼ်ႉ ၼႂ်းမိူင်းမႃႇလီႇၼၼ်ႉ မၼ်းၵေႃႈ ပိူၼ်ႈၵေႃႈလႆႈၸၢင်ႈမၼ်းမႃး မၼ်းၵေႃႈလႆႈမႃးတိုၵ်းၸွႆႈၵၼ်။ တႃႇဝၼ်းတူၵ်းၶဝ်ၼႆႉ ပေႃးၶၢၼ်ႉသုၵ်ႉသၵ်ႉ မၼ်းၸႂ်ႈငၢႆႈ ၶဝ်ၵေႃႈၶႅၼ်ႇ လွင်ႈၵၢၼ်တိုၵ်း လွင်ႈၵၢၼ်မိူင်းၶဝ်ၼႆႉၵေႃႈၶႅၼ်ႇ။ ႁေၵေႃႈ မိူင်း ပူႇၵီႇၼႃႇ ၾေႇသူဝ်ႇၼႆႉၼႃႇ လၢႆမိူင်းဢႃႈ ၼႂ်းဢႅပ်ႉၾရိၵႃးၼႆႉ ပိူၼ်ႈၸၢင်ႈမၼ်းၵႂႃႇၼႆႉ ၵုမ်ႇဝႅၵ်ႉၼိူဝ်ႇၼႆႉ ၸုမ်းဝႅၵ်ႉၼိူဝ်ႇၼႆႉၼႃႇ။ ၼႂ်းသီးရီးယႃးၵေႃႈမႃးဝႃႈၼၼ် မိူဝ်ႈပူၼ်ႉမႃးလၢႆပီၼၼ်ႉ မႃးတိုၵ်းၸွႆႈရတ်ႉသျႃး ၼႂ်းမိူင်းသီးရီးယႃးၼႆႉ ၸုမ်းဝႅၵ်ႉၼိူဝ်ႇၼႆႉ မႃးတိုၵ်းၸွႆႈ ဢၼ်ၼႆႉ ပေႃးတေၶဝ်ႈမႃးမိူင်းမၢၼ်ႈၼႆတႄႉ မၼ်းၵေႃႈတေသုၵ်ႉသၵ်ႉယႂ်ႇၼၼ်ႉၼႃႇ၊ ၶဝ်ၵေႃႈတေမႃးႁၢမ်ႈၵႃႈပဵၼ်ၼႃႇၶႃႈၼၼ်ႉ။ ၵူၺ်းၼႃႇ မိၼ်းဢွင်ႇလၢႆႇ မၼ်းတေမီးငိုၼ်းၸၢင်ႈႁႃႉ မီးငိုၼ်းၸၢင်ႈႁႃႉ ပိူၼ်ႈဝႃႈ မီးငိုၼ်းၼႃႇ ဢမ်ႇႁိုဝ်ၼႆ။ သင်ဝႃႈၼႃႇ မဵဝ်းၼႆႉ ပေႃးဝႃႈ ပေႃးသူတိုၵ်းလႆႈၵႃႈၼႆႉၵေႃႈ ၵႃႈၼႆႉမီးပေႃႇသႅင် ၵႃႈၼႆႉမီးပေႃႇၶမ်း ဢၼ်ၼႆႉ ႁဝ်းတေပၼ်သူၼႆႉ ၼႆႉ သင်ဝႃႈလႄႈ ၵူၼ်းလပ်းၸၢင်ႈလူင် ပေႃးမႅၼ်ႈၵၼ်ၵေႃႈ ဝႃႈတီႈဝၢင်းတီႈတီႈၵေႃႈ ၵူၺ်းၵႃႈ ဢၼ်ၼႆႉ ႁဝ်းၶႃႈၵေႃႈ ပႂ်ႉသွမ်းတူၺ်း။ ဢၼ်ၼႆႉတႄႉ ၶၢဝ်ႇၼွၵ်ႈမိူင်း ပိူၼ်ႈၵေႃႈဢွၵ်ႇ ၸိူင်ႉၶၢဝ်ႇဝႅပ်ႉသၢႆႉ တီႈၶဝ်ဝႃႈမိူဝ်ႈၵႆႈၼႆႉ ဝႅပ်ႉသၢႆႉပဵၼ်ၵႂၢမ်းၶႄႇၼႆႉ ဢွၵ်ႇမႃးသေၼၼ်ႉ ပွင်ပဵၼ်ၵႂႃႇၸိူင်ႉၼႆၵေႃႈ တေသုၵ်ႉထူၼ်ႈၼႃႇ။ ႁဵတ်းႁိုဝ်သုၵ်ႉဢႃႈ ၼႆ ၶႄႇၵေႃႈ တေဢမ်ႇယွမ်း၊ ပေႃးတေဢမ်ႇယွမ်းၵေႃႈ တမ်ႈပႆႇဝႃႈတေဢဝ်မႃးၼႆ တမ်ႈပႆႇဝႃႈတေမႃးၼႆ မၼ်းပေႃးမႃးၽိုၵ်းသိုၵ်းၽႂ် ၸွမ်းလိူၼ်ထဵၼ်ႈၼၼ်ႉၼႃႇ။ ဢၼ်ၼႆႉဢႃႈ ဝႆႉၵႃႈ မၼ်းၵေႃႈတေပဵၼ်ၵႂႃႇယၢပ်ႇဝႆႉလႄႈ ပဵၼ်ယၢပ်ႇဝႆႉၵေႃႈ ၵွပ်ႈပိူဝ်ႈ ရတ်ႉသျႃးလႄႈတင်းၶႄႇၼႆႉ မၼ်းၸမ်သႂ်ႇၵၼ်ၼႃႇလူး၊ ပဵၼ်မႁႃႇဢႃႇၼႃႇၼင်ႇၵၼ်ၼၼ်ႉၼႃႇ။ မၼ်းတေမႃးၸွႆႈမိၼ်းဢွင်ႇလၢႆႇၸိူင်ႉၼႆဝႆႉၼႆ မၼ်းၵေႃႈဢမ်ႇလႆႈၵေႃႈ။ ၵူၺ်းၼႃႇ ပေႃးဝႃႈပဵၼ်ၵုမ်ႇဝႅၵ်ႉၼိူဝ်ႉၼႆ မၼ်းပဵၼ်ၸုမ်းမိူၼ်ၵေႃႇမၼီႇဝႆႉလူး၊ မၼ်းၵဵဝ်ႇတင်းဢသူဝ်းယႃႉ ရတ်ႉသျႃးႁဝ်းၼႆၵေႃႈ ဢမ်ႇႁူႉၼၼ်ႉလႆႈ ၶဝ်တေမီးထႅင်ႈမဵဝ်း တေမီးၸိူင်ႉႁိုဝ် မီးဢမ်ႇႁူႉ ဢၼ်ၼၼ်ႉတႄႉ ႁဝ်းၵေႃႈဝႆႉၵမ်းၵၼ်ၼႃႇ။ လဵဝ်ႁဝ်းပႂ်ႉတူၺ်းၵၼ်ၵူၺ်း ဝႆႉၶၢဝ်ႇၼႆႉဢွၵ်ႇမႃး တႄႉၼႆႉ ဢွၵ်ႇမႃးႁေၵေႃႈ ၼႂ်းလုမ်ႈၾႃႉၼႆႉၵေႃႈ ၶဝ်ၵေႃႈဢွၵ်ႇၵၼ်ဝႃႈၵၼ်ၼူႁႃႉ မိူဝ်ႈလဵဝ်ၼႆႉ ၵေႃႈပႂ်ႉတူၺ်း ပွင်ႇဝႃႈ မိၼ်းဢွင်ႇလႅင်ႇႁဵတ်းတင်း ၽွင်းလူင်ၶႄႇ ဢၼ်မႃးၵမ်းပူၼ်ႉၼႆႉ ဝၢင်းဢီးၼႆႉ ပေႃးဢုပ်ႇၵၼ် ပေႃးၶဝ်ႈၵၼ်ၵႃႈႁိုဝ်ၼႆ ၵွပ်ႈဝႃႈ ၶႄႇၼႆႉ မၼ်းၶဝ်ႈၵူႈၽၢႆႇ ၽၢႆႇဢွင်ႇသၢၼ်းသူႉၸီႇ မၼ်းၵေႃႈၶႂ်ႈဢုပ်ႇ ၽၢႆႇတဵင်ႈ ၽၢႆႇသိုၵ်းၵဝ်ႇၶဝ် ဢၼ်ပဵၼ်တဵင်ႈသဵင်ႈၶဝ်ၵေႃႈ မၼ်းဢုပ်ႇ ၽၢႆႇမိၼ်းဢွင်ႇလၢႆႇ မၼ်းၵေႃႈဢုပ်ႇၵူႈၽၢႆႇၼၼ်ႉၼႃႇ။ ၶႄႇၼႆႉ ၶႂ်ႈဝႃႈ ၶႂ်ႈဢဝ်တဵင်ႈသဵင်ႈ ၶႂ်ႈၶိုၼ်ႈမႃးပဵၼ်ၵူၼ်းလူင် ၶႂ်ႈဝႃႈၼႆဢႃႈ။ ၵွပ်ႈပိူဝ်ႈဝႃႈ မၼ်းဢုပ်ႇလႆႈၵူႈၽၢႆႇၼႆ ႁဵတ်းလႄႈ ဝၢၼ်ႈမိူင်းၵေႃႈ တေယဵၼ်မႃးၼႆ မၼ်းၶႂ်ႈဝႃႈၸိူင်ႉၼၼ်ၼႃႇ။ ၵူၺ်းၵႃႈ မိၼ်းဢွင်ႇလၢႆႇတႄႉ တေဢမ်ႇလႅပ်ႈၽွမ်ႉမႃးၼႆ ၵွပ်ႈပိူဝ်ႈဢမ်ႇလႅပ်ႈၽွမ်ႉၸိူင်ႉၼႆၵေႃႈ တိုၵ်ႉၸႂ်ႉလၢႆးၵျၢမ်းႁေ မၢင်လိၵ်ႈလိၵ်ႈၼႆၼႃႇ။ ႁဝ်းၵေႃႈ ပႂ်ႉတူၺ်းၵႂႃႇထႅင်ႈၼၼ်ႉၼႃႇ ပီၼႆႉၵေႃႈ မိၼ်းဢွင်ႇလၢႆႇၼႆႉ မၼ်း ပေႃးတႃႇတႆးႁဝ်းတႄႉ ႁူႉသိုၵ်း မိၼ်းဢွင်ႇလၢႆႇၼႆႉ လူမ်ႉမိူဝ်ႈလႂ်ၵေႃႈ မၼ်းလီတႃႇႁဝ်းမိူဝ်ႈၼၼ်ႉၼႃႇၼႃႇ၊ မၼ်းလီတႃႇႁဝ်းမိူဝ်ႈၼၼ်ႉၼႃႇ။ ၵူၺ်းၼႃႇ ႁဝ်းတေလႆႈဢမ်ႇလႆႈတႄႉ ဢမ်ႇႁူႉဢႃႈ။ ပေႃးႁဝ်းဢမ်ႇႁၢင်ႈႁႅၼ်းသင် ႁဝ်းၵေႃႈဢမ်ႇလႆႈၼၼ်ႉၼႃႇ။ ၵူၺ်းၵႃႈ ႁဝ်းၵေႃႈတေလႆႈသုၼ်ႇလီ သုၼ်ႇပဵင်းပဵင်း သုၼ်ႇ ဝၼ်းၼင်ႇသိုၵ်း တေမႃးၸႂ်ႉဢႃႇၼႃႇထိူၼ်ႇထိူၼ်ႇၼႆႉ မၢင်ၵၼ်ဢဝ် ၶဝ်ႈတင်း 50-60 ပီၼႆႉၵေႃႈ ဢၼ်ၼႆႉၵေႃႈ တေလူတ်းယွမ်းၵႂႃႇၼၼ်ႉၵႃႈ။ ႁဝ်းၵေႃႈထၢမ်ဝႆႉၸိူင်ႉၼၼ်ၵႃႈ ဢၼ်လီမၼ်းၼႆႉၼႃႇ။ လိူဝ်ၼၼ်ႉ ဢၼ်သုၼ်ႇလႆႈသုၼ်ႇပဵၼ်ႁဝ်းမီး ႁဝ်းလူဝ်ႇလႆႈၸိုင် ႁဝ်းလူဝ်ႇႁၢင်ႈႁႅၼ်းၸိုင် ႁဝ်းလူဝ်ႇဢဝ်ၸိုင် ႁဝ်းလူဝ်ႇၶိုင်ၸိုင် ဢၼ်ၼၼ်ႉ ယူႇတီႈႁဝ်းဢၼ်ၼၼ်ႉ ယူႇတီႈႁဝ်း ႁဝ်းတေၶိုင်ၸိုင် ႁဝ်းတေလၢတ်ႈၸိုင် ႁဝ်းတေတေႃႇသူႈၸိုင် ယူႇတီႈႁဝ်း ယူႇတီႈတႆးႁဝ်းၼႆႉ ႁဝ်းတေဝၢင်းၽႅၼ်ၸိူင်ႉႁိုဝ်ၼႆ ႁဝ်းတေလၢတ်ႈတေႃႇၵမ်ႇၽႃႇၸိူင်ႉႁိုဝ်ၼႆ ပေႃးထိုင်ၶၢဝ်းယၢမ်းၼၼ်ႉမႃးၼႆ မိူဝ်ႈလဵဝ်ၼႆႉ ၵူၼ်းလူင်ပိူၼ်ႈ မိူင်းၼွၵ်ႈၵေႃႈဝႃႈမႃးၼႃႇ တႃႇတေၵႄႈပၼ်ႁႃၼႂ်းမိူင်းမၢၼ်ႈၼႆႉ ႁဝ်းတေၵႂႃႇဢုပ်ႇဢသူဝ်းယႃႉလၢႆလၢႆၵေႃႈ ဢမ်ႇလႆႈၼႆဝႃႈ။ ႁဝ်းတေလႆႈဢုပ်ႇပႃးၸၢဝ်းၶိူဝ်း ႁဝ်းတေလႆႈဢုပ်ႇပႃးၸုမ်းယိပ်းၵွင်ႈၵၢင်ႇ ၸိူဝ်းၼႆႉ ၵူႈၸုမ်းၵူႈၸုမ်း တေလႆႈၶဝ်ႈပႃးၶဝ်ႈဢုပ်ႇ။ ဢၼ်ၼၼ်ႉၼႃႇ ပေႃးထိုင်ၶိင်ႇယၢမ်းပိူၼ်ႈဢုပ်ႇမႃး ပိူၼ်ႈၶႂ်ႈဢုပ်ႇမႃး ၸုမ်းဢသူဝ်းယႃႉမၢၼ်ႈႁိုဝ် ၸုမ်းၸၢဝ်းၶိူဝ်းႁိုဝ် ၸုမ်းဢၼ်မီးသိုၵ်းၸိူဝ်းၼႆႉႁိုဝ် ၸဵတ်းပႅတ်ႇၸုမ်း သီႇႁႃႈၸုမ်းၸိူဝ်းၼႆႉႁိုဝ်ၼႆ ပေႃးထိုင်ၶိင်ႇယၢမ်းၼၼ်ႉမႃးၼႆ တႆးႁဝ်းၼႆႉ ၸွင်ႇႁဝ်းလႆႈႁၢင်ႈႁႅၼ်း ၸွင်ႇႁဝ်းလႆႈႁၢင်ႈႁႅၼ်း လွင်ႈဢုပ်ႇႁဝ်း ႁဝ်းတေဢဝ်သင်ဢုပ်ႇ ႁဝ်းတေဢုပ်ႇဝႃႈႁိုဝ် ဢၼ်ၼႆႉ ႁဝ်းၵေႃႈလူဝ်ႇလႆႈလႃႈႁၢင်ႈႁႅၼ်းဝႆႉၼႃႇ။ ပေႃးဝႃႈပဵၼ်မႃးတႄႉၵေႃႈ ပေႃးဝႃႈပဵၼ်မႃးတႄႉၵေႃႈ ႁႃၵူၼ်းဢုပ်ႇဢမ်ႇပႆႇလႆႈ ႁဝ်းတေဢုပ်ႇဝႃႈ ႁဝ်းတေဢမ်ႇႁူႉ ဢၼ်ၶၢင်ၶဝ် ယၢင်းၶဝ် ယႃႉၶႅင်ႇၶဝ် သင်ၶဝ်တႄႉ ပိူၼ်ႈတဵမ်ၽွမ်ႉၸိုဝ်ႈသႂ်ဝႆႉတႃႇသေႇ ၸိူင်ႉၼၼ်။ ပေႃးထိုင်ၶိင်ႇယၢမ်းၼၼ်ႉမႃး ႁဝ်းယႃႇပေႁႂ်ႈလႆႈယၢမ်ႈလိူဝ်ပိူၼ်ႈၼႃႇ။ ႁဝ်းၵေႃႈလူဝ်ႇႁူႉ လူဝ်ႇႁူႉ လူဝ်ႇမေႃလၢတ်ႈ လူဝ်ႇႁူႉတီႈပွင်ႇ လူဝ်ႇၶဝ်ႈၵၢၼ်မၼ်းၼၼ်ႉၼႃႇ။ ပိုၼ်ႉတီႈႁဝ်းလူဝ်ႇၶႂ်ႈလႆႈၸိူင်ႉႁိုဝ် ဢဝ်ၵူၼ်းမိူင်းဝႃႈၸိူင်ႉႁိုဝ် ႁႂ်ႈမၼ်းပဵၼ်တီႇမူဝ်ႇၶရေႇသီႇၵၼ်ၸိူင်ႉႁိုဝ် ၼႆၵေႃႈ တေပဵၼ်မႃးၼၼ်ႉၼႃႇ။ ႁဝ်းၵေႃႈဝႃႈၸွမ်းမၼ်း ႁဝ်းၵိုင်ႇတၢၼ်ႇလႆႈ ႁဝ်းၵိုင်ႇတၢၼ်ႇလၢတ်ႈ ဢၼ်ႁဝ်းၶႂ်ႈလၢတ်ႈ ၸိူင်ႉၼၼ် ႁဝ်းၵေႃႈလူဝ်ႇႁၢင်ႈႁႅၼ်းဝႆႉၼၼ်ႉၼႆ။ ၽႂ်လႆႈႁၢင်ႈႁႅၼ်း ႁဝ်းၵေႃႈဢမ်ႇႁူႉၼႃႇ။ ၵေႃႈႁဝ်းဝႃႈပဵၼ်တႆး ပဵၼ်မိူင်းတႆးၼႆ ႁဝ်းလၢတ်ႈၸိူင်ႉၼႆၵေႃႈ ဢၼ်ႁဝ်းလၢတ်ႈမိူဝ်ႈလဵဝ်ၼႆႉၵေႃႈ ႁဝ်းဢမ်ႇႁူႉ ၽႂ်လႆႈႁၢင်ႈႁႅၼ်း။ တႆးႁဝ်းၼၼ်ႉၼႃႇ ဢၼ်လူဝ်ႇႁၢင်ႈႁႅၼ်း ၵူၺ်းၼႃႇ တေပဵၼ်တႆးၸုမ်းလႂ် တႆးၵေႃႉလႂ် တႆးၵေႃႉလႂ် မီးတႄႉဢမ်ႇႁူႉဢႃႈ ပေႃးထိုင်ၶိင်ႇယၢမ်းၼၼ်ႉ ၵူၼ်းၵၢၼ်မိူင်းႁဝ်းၵေႃႈ ဢၼ်ႁဝ်းတူၺ်းတူၺ်းမႃးၼႆႉတႄႉ ပေႃးႁႃဢုပ်ႇမႃးတႄႉတႄႉၼႆ မၼ်းၶႂ်ႈၵႂႃႇၽၢႆႇပိူၼ်ႈတိၵ်းတိၵ်းဢႃႈ။ ၶႂ်ႈၵႂႃႇၽၢႆႇပိူၼ်ႈ ပိူၼ်ႈဢုမ်ႇဢိုၼ်ႁဝ်းလႆႈၼၼ်ႉၼႆႉ ႁဝ်းၶႂ်ႈဢူၼ်ႈၵႂႃႇတၢင်းၼၼ်ႉတိၵ်းတိၵ်းဢႃႈ။ ဢၼ်ပဵၼ်ၵၢၼ်တႆးႁဝ်းလူဝ်ႇၸိူင်ႉၼႆ တႆးႁဝ်းလူဝ်ႇၶိုင်ၸိူင်ႉၼႆ ႁဝ်းလူဝ်ႇၼႆႉပဵၼ် ဢၼ်ၼႆႉပဵၼ်ႁဝ်း ပဵၼ်ႁဝ်းၵႅၼ်ႇၵႅၵ်ႈၼႆ ႁဝ်းလူဝ်ႇႁဵတ်းၼႆၼႆ ၶႂ်ႈလႆႈၸိူင်ႉၼႆၼႆ ပေႃးထိုင်ၶိင်ႇယၢမ်းၼၼ်ႉမႃး ၵူဝ်သမ်ႉဝႃႈ ဢႃႈ လႆႈဢဝ်ၾႅတ်ႇတရႄႇ ထႅင်ႈၸႅတ်ႈၸၢင်ႇၵူၺ်းလႃႈ ပေႃးဝႃႈၼၼ် တေဢွၵ်ႇမႃးၼႃႇ ၵႂၢမ်းၶေႃႈၼႆႉၵွၼ်ႇၼႃႇ။ မိူဝ်ႈလဵဝ်ၼႆႉ တွင်းမိူဝ်ႈလဵဝ်ၼႆႉၵေႃႈ ပေႃးဝႃႈၵၼ်ၼၼ်ႉၼႃႇ ၾႅတ်ႇတရႄႇ ၾႅတ်ႇတရႄႇၼၼ်ႉ ၶဝ်ႈမႃးၸႅတ်ႈၸၢင်ႇ မၼ်းတေလႆႈဢဝ်ႁိုဝ်ၸႅတ်ႈၸၢင်ႇၵၼ်ဝႃႈၼၼ် မၼ်းငၢႆႈငၢႆႈလႄႈ ၸႅတ်ႈၸၢင်ႇၼႆႉ ၾႅတ်ႇတရႄႇ ၸႅတ်ႈၸၢင်ႇ ၽဵင်ႇပဵင်းၵၼ်ၼေႃႈ ပဵၼ်တီႇမူဝ်ႇၶရေႇသီႇၼႆၸႂ်ႈ။ ၵူၺ်းဝႃႈ ပေႃးၸႅတ်ႈၸၢင်ႇႁႅင်းၵေႃႈ ၵၢၼ်ႁဵၼ်းၵၢၼ်သွၼ်ႁဝ်း မိူၼ်ဢုပၵၢဝ်ႇပိူင်ၵဝ်ႇ ၽႃႇသႃႇလိၵ်ႈလၢႆး ဢၼ်ၸႂ်ႉၼႂ်းလုမ်း ၼႂ်းသင်ၵုမ်ယဝ်ႉ သမ်ႉတိုၵ်ႉၸႂ်ႉၸႃႉ ႁဝ်းယၢမ်ႈၸႂ်ႉမႃးၸိူဝ်းၼၼ်ႉၼႆလႄႈ ၸႅတ်ႈၸၢင်ႇၵေႃႈ ၸႅတ်ႈၸၢင်ႇ ၵွႆၸိူဝ်ႉၵွႆၽၼ်းၵၼ်ၵွၼ်ႇၼႃႇ၊ ပေႃးႁိုင်မႃးၵေႃႈ မဵဝ်းၼၼ်ႉၼႃႇ။ ပေႃးႁဝ်းၵႂႃႇ ပေႃးႁဝ်းတေၵိုင်ႉၵႂႃႇတၢင်းၽၢႆႇပုၼ်ႉ ၶႂ်ႈၵိုင်ႉၵေႃႈၵိုင်ႉ ၶွင်ၸိူဝ်းၼၼ်ႉၵေႃႈ လႆႈပဵၼ်သလႃႇႁဝ်းမႃးလူး၊ ပေႃးပဵၼ်သလႃႇမႃးၼႆၵေႃႈ ၵိုင်ႉၵၼ်ၸွမ်းသလႃႇၼႆ မၼ်းၸၢင်ႈပဵၼ်ၼၼ်ႉၼႃႇ မဵဝ်းၼႆႉ။ တူၺ်းလႄႈ ဢၼ်ပူၼ်ႉမႃးၸိူဝ်းၼႆႉ ၸုမ်းယိပ်းၵွင်ႈၵၢင်ႇႁဝ်းၶႃႈၼႆႉ ဢၼ်မီးၸၼ်ႉလိၵ်ႈၸၼ်ႉလၢႆးမႃး ႁူႉၵႂၢမ်းပိူၼ်ႈၵျၢင်ႇၵျၢင်ႇမႃး ဢွင်ႇပွႆႉဢွင်ႇသင်မႃး ပဵၼ်ဢွၼ်ၽူႈဢွၼ်ႁူဝ်ၼႆတႄႉလႄႈ ႁဵတ်းၵႂႃႇႁဵတ်းမႃး မိူဝ်ႈၸဝ်ႉၼႆႉ ၸိုဝ်ႈသင်ၼႆႉ မိူဝ်ႈတႄႇၸၢင်ႈၶိုင်ၼႆႉ ပေႃးႁဵတ်းၵႂႃႇႁဵတ်းမႃး ပေႃးဢုပ်ႇၵၼ်မႃးၼႆတႄႉ မၼ်းၶိုၼ်းၵႂႃႇၸူးသလၢင်တီႈၼႆႈၵႂႃႇ မၼ်းၶိုၼ်းၵႂႃႇၸူးသလၢင်တီႈၼႆႈ ပေႃးလႆႈဢုပ်ႇၵၼ်မႃးၼၼ်ႉၼႃႇ။ သဵင်မၼ်းပဵၼ်သလၢင်ဝႆႉလူး မၼ်းလိူဝ်ႁဝ်းၵႂႃႇထႅင်ႈၸၼ်ႉၼႃႇလူး တင်းဝူၼ်ႉတင်းလၢၼ် ပေႃးဢိုၼ်ႁဝ်းၵႂႃႇၸၼ်ႉၼႃႇလူး ႁဝ်းဢမ်ႇႁူႉတူဝ်ႁဝ်းၵေႃႈလႄႈ ၵႆႉပဵၼ်ၸိူင်ႉၼၼ်ၼႃႇ။ မိူဝ်ႈလဵဝ်တႄႉ မႃးတူၺ်းလႄႈ သိုၵ်းၶဝ်ဢၼ်ယိပ်းၵွင်ႈယိပ်းၵၢင်ႇႁႂ်ႈလႆႈ တေႃႇသူႈႁၢၼ်ႉတေႃႇမိူဝ်ႈလဵဝ်ၼႆႉၵေႃႈ ၽိတ်းၽိတ်းထုၵ်ႇထုၵ်ႇ ႁဵတ်းမႃးၼႆႉၵေႃႈ ဢၼ်ပဵၼ်ဢွၼ်ႁူဝ်ႁႂ်ႈလႄႈ မၼ်းၶၢတ်ႇႁၢႆၼႆႉၵေႃႈ မၼ်းၸႂ်ႈၸုမ်းသၢၼ် မၼ်းၸႂ်ႈၸၢၼ်ႈဢွင်ႇပွႆႉဢွင်ႇသင်မႃး ၼႂ်းၽူႈၶဵၼ်ႁဝ်းလူင် လိၵ်ႈပိူၼ်ႈလူင် မၼ်းပဵၼ်ဢၼ် ၸွမ်းၵျၢမ်းမုၼ်ၸဝ်ႈႁႂ်ႈလႄႈ မၼ်းႁူႉဝႃႈ မၼ်းၸႂ်ႈၼႆ မၼ်းယွမ်းၼႆ ၸိူင်ႉၼၼ်ၸိူင်ႉၼႆၵေႃႈ ပိူၼ်ႈယွမ်းၼႆ လူဝ်ႇၸႂ်ႉလၢႆးၼႆၼႆႁေၵေႃႈ ဢၼ်ပဵၼ်ၸဝ်ႈပဵၼ်ၶုၼ်မိူဝ်ႈလဵဝ်ၸိူင်ႉၼႆၵေႃႈ ႁဵတ်းၵေႃႈ ႁဵတ်းႁႂ်ႈသိုၵ်းတႆးႁဝ်းမီးယူႇၼႆၵေႃႈ မၼ်းပဵၼ်ၸိူင်ႉၼႆၵေႃႈလႄႈ ၵွပ်ႈပိူဝ်ႈဢဝ်လၢႆးဢၼ်ဝႃႈ လူဝ်ႇႁၢမ်းလူဝ်ႇမၢၵ်ႈ ႁဝ်းယုမ်ႇလႆႈ မၼ်းဢဝ်ၶေႃႈၼႆႉ မၢင်ၼႆႉတီႈၵေႃႈပဵၼ်ၸဝ်ႈပဵၼ်ၶုၼ်မႃး ႁတ်းဢွၵ်ႇမိူဝ်ႈလဵဝ်ၼႆႉၼႃႇ၊ ၵေႃႈမီးသိုၵ်းမႃး ႁတ်းဢွၵ်ႇမိူဝ်ႈလဵဝ်ၼႆႉၼႃႇ။ ၸၢၼ်ႈသလၢင်ပဵၼ်ပိူၼ်ႈလႄႈ ဢုပ်ႇၵႂႃႇဢုပ်ႇမႃး ၵမ်းၵႂႃႇၸူးၶိုၼ်း သလၢင်ၶိုၼ်းတီႈလဵဝ် ၼၼ်ႉၼႃႇ။ ၼႆႉ တူၺ်းဢဝ်ၵၼ်ၼႆႉလႄႈ ၸဝ်ႈလွႆမႃးၶဝ် ၸဝ်ႈမူႇဢမ်ႇၶႂ်ႈဝႃႈၸိုဝ်ႈဢႃႈ၊ ဢၼ်ၼၼ်ႉ ၽႂ်ၵေႃႈႁူႉ သိုဝ်ႈပႃႇသိုဝ်ႈမၼ်းလႄႈၼႃႇ။ ၸူႉသိုဝ်ႈပႃႇသိုဝ်ႈမၼ်း။ ၸိူင်ႉၼၼ် ႁဝ်းတင်ႈသုမ်းၸိူင်ႉၼၼ်ၼႆၵႃႈ ပေႃးထိုင်ၶၢဝ်းၵၢၼ်မိူင်းမႃးၼႆ ႁဝ်းတေတင်ႈသုမ်းၸိူင်ႉၼၼ်ၼႆ။ ဢၼ်ၼႆႉၵေႃႈ ၵႂႃႇၵႆတႄႉတိၼ်ၵေႃႈၼႃႇ လၢတ်ႈၵႆဢိတ်း မၼ်းတိုၵ်ႉၵိုတ်းၵႆ ၼၼ်ႉၵေႃႈ မၼ်းသိုပ်ႇသိုပ်ႇၵၼ်ၵႂႃႇၼၼ်ႉၼႃႇ။ တီႈတဵင် ပေႃးႁဝ်းမႃးတူၺ်း ၸၢၼ်ႈသွၼ်လိၵ်ႈတႆးႁဝ်း ၸၢၼ်ႈသွၼ်သင်ႇၶႃႇတႆး ၵူႈသင်သင်ၸိူဝ်းၼႆႉၵေႃႈ မၼ်းမီးယူႇၵေႃႈ ဢၼ်ၵႄႈဢၼ်ၶႅၼ်ၵေႃႈၼႆႉ ဢၼ်ႁဝ်းလီယွင်ႈယေႃးၵေႃႈ မီးၼမ်ဝႆႉၵွၼ်ႇ။ ၵူၺ်းၼႃႇ ႁဝ်းႁၢမ်ႈတေလၵ်ႉၸူမ်းဝႃႈ ႁဝ်းမီးၵူၼ်းဢွင်ႇပွႆႉဝႃႈ ၵူၼ်းပဵၼ်လွၵ်ႇ ဢၢႆႈယဝ်ႉ လွၵ်ႇတႃမႃးၵေႃႈ မီးၼမ် မီးႁူဝ်ပၢၵ်ႇမၼ်းၼႆႉ ႁူဝ်လၢႆပၢၵ်ႇမၼ်းၼႆႉ ႁဝ်းတေၽိင်ႈၵၢင်ႉသႂ်ႇ မူတ်းမူတ်းမၼ်းလႆႈၵေႃႈလႄႈ ၸိူင်ႉၼၼ် မၼ်း ၵမ်ႈၽွင်ႈၵေႃႈ ဢွၵ်ႇမႃး လႆႈမႃး ပွႆႉၼႆၵေႃႈ မၼ်းၵေႃႈၶိုၼ်းၵႂႃႇႁဵတ်း ပေႃးမႃးႁဵတ်းၵၢၼ်တူင်ႇဝူင်းၵူၼ်း ၵၢၼ်ၸိူဝ်ႉၶိူဝ်း ၵၢၼ်ႁၢင်ႈၵေႃႈ မၼ်းၵေႃႈႁဵတ်းၵၢၼ်သုၼ်ႇတူဝ် မၼ်းၵေႃႈလႆႈၵႂႃႇၼႆ ၸိူင်ႉၼၼ် မၼ်းၵေႃႈမီးလႄႈ ပေႃးႁဵၼ်းလိၵ်ႈၵွင်မေႃလိၵ်ႈၵေႃႈလႄႈၼႃႇ ၸိူင်ႉၼၼ်ၼႃႇ ပေႃးႁဵၼ်းလိၵ်ႈမေႃလိၵ်ႈၼႆ လူဝ်ႇဢဝ်မေႃလိၵ်ႈၼၼ်ႉမႃးပဵၼ် ၵၢၼ်ၸိူဝ်ႉၵၢၼ်ၶိူဝ်း ၵၢၼ်တူင်ႇဝူင်းၵူၼ်း ၵၢၼ်သင်ၶူမ်းၼႆၵေႃႈ မၼ်းၵေႃႈလီယုၵ်ႉယွင်ႈ လီႁဵတ်းၸိူင်ႉၼႆၼၼ်ႉၼႃႇ။ မိူဝ်ႈလဵဝ်တႄႉၵေႃႈ 1 ပီ 1 ပီၼႆႉၵေႃႈ မၼ်းယဝ်ႉမႃးၼမ်လူးၼႆႉ ၸၼ်ႉၸွမ်ၼႆႉ တႆးႁဝ်းၼႆႉ။ ၵူၺ်းၼႃႇ တႆးႁဝ်းဢၼ်လုၵ်ႉမႃးႁဵတ်းၵၢၼ် ႁဵမ်ဢုပ်ႇမႃး ဢုပ်ႇမႃးလၢတ်ႈမႃး ယူႇၼႂ်းၸုမ်းတိင်ႇတိင်ႇႁေ ၶိုင်သၢင်ႈႁၢင်ႈပွင်ႁူဝ်ၼႆႉၵေႃႈ ပႆႇပေႃးမီးၼႃႇၼႃႇ။ ႁဵတ်းႁိုဝ်မၼ်းပႆႇပေႃးမီးလႃႇၼႆ ၸုမ်းဢၼ်တႃႇတေႁွင်ႉႁႃ ၵူၼ်းမီးတၢင်းႁူႉ ၵူၼ်းၶႂ်ႈႁဵတ်းၶႂ်ႈသၢင်ႈၼႆၵေႃႈ ၸိူင်ႉဝႃႈၼၼ်ႉၼႃႇ မၼ်းၶဝ်ႈႁႃၵၼ်ယၢပ်ႇၼၼ်ႉၼႃႇ မၼ်းၵေႃႈပူၼ်ႉမႃးၼႆၵေႃႈ ပေႃးႁၢင်ႈမီးဢႃႇၼႃႇႁေ မီးၵွင်ႈၵၢင်ႇႁေ ပဵၼ်ၶုၼ်ပဵၼ်ၸဝ်ႈၼၼ်ႉၸဝ်ႈၼႆႉမႃးၼႆၵေႃႈ မၼ်းငၢႆႈငၢႆႈၼႃႇ တႃႇတေၶဝ်ႈႁႃၵၼ် ဢုပ်ႇၵၼ်ၼႆၵေႃႈ ပဵၼ်ၵၢၼ် ၼၼ်ႉၼႃႇ ၵေႃႈပဵၼ်ၸိူင်ႉၶိုၼ်းဝႃႈၵဝ်ႇၵဝ်ႇၼၼ်ႉၼႃႇ ပဵၼ်ၼၼ်ၼႃႇ။ ၸိုဝ်ႈၵေႃႈယဝ်ႉ မိူဝ်ႈလဵဝ်ၼႆႉ ႁဝ်းလူဝ်ႇတေလူဝ်ႇႁၢင်ႈႁႅၼ်းဢႃႉ လူဝ်ႇၶိုင်ဢႃႉ။ လၢတ်ႈဢၼ်ၶႃႈလၢတ်ႈၼႆႉၵေႃႈ လၢတ်ႈၸိူင်ႉၼႆၵႂႃႇ ၵေႃႈတေတေလီလႄႈမူႇ တေလီလႄႈမူႇ ႁဝ်းၵေႃႈပဵၼ်ၵူၼ်းၵေႃႉ ဢၼ်ႁဵတ်းၵေႃႉဝႆႉလႄႈၼႃႇ မၼ်းၸၢင်ႈဝႃႈႁိုဝ်လႄႈ မၼ်းၵေႃႈမီးဝၢႆးႁၼ်ထိုင်ၸိူင်ႉၼႆၼႆၵေႃႈ လၢတ်ႈၸိူင်ႉၼႆၵႂႃႇ လၢတ်ႈၸိူင်ႉၼႆၵႂႃႇ။ ၵူၼ်းဢၼ်ပေႃးမႃးသူၼ်ၸႂ်လွင်ႈၵၢၼ်ဝၢၼ်ႈၵၢၼ်မိူင်း ၵၢၼ်ၸိူဝ်ႉၵၢၼ်ၶိူဝ်းၼႆၵေႃႈ ႁႅင်းလႄႈၼႆ မၼ်းၽိတ်းၽိတ်းၽူၼ်ၽူၼ်ၼႆလႄႈ မၼ်းၸႂ်ႉဢႃႇၼႃႇၼိူဝ်ၵၼ်မႃးႁေလႄႈ မၼ်းဢိမ်ႇပႅတ်ႈလႄႈ ၵူၼ်းၸိူဝ်းၼၼ်ႉၵေႃႈ မၼ်းဢိမ်ႇပႅတ်ႈလႄႈ။ ပေႃးမေႃဢုပ်ႇလီလီ ၵၢၼ်ၼႆႉပဵၼ်တႄႉၸႂ်ႈတႄႉ လၢတ်ႈၵၼ် လွင်ႈၸိူဝ်ႉလွင်ႈၶိူဝ်း လွင်ႈၽႅၼ်ႇလိၼ် လွင်ႈပူႇမွၼ်ႇၼႃးယႃႈႁဝ်း ပၢၼ်ႁဝ်းယၢမ်ႈမီးႁေႃၶမ်း ႁဝ်းယၢမ်ႈမီးႁေႃသႅင် ႁဝ်းပဵၼ်ၸိူင်ႉၼႆမႃးၼႆတႄႉ ဢလူဝ်း တႆးၼႆႉ ဢုပ်ႇငၢႆႈၼႃႇလႃႈ ပွင်ႇၸႂ်ၼႃႇလႃႈ ၸိူင်ႉၼၼ်တႄႉ ပေႃးႁဵတ်းပဵၼ်ၼႆ ၵူၺ်းၼႃႇ မၼ်းၸႂ်ႈၸိူင်ႉၼၼ်လႄႈ ယႃႇပေဝႃႈၸၼ်ႉ ၸဝ်ႈသိုၵ်းၸဝ်ႈႁၢၼ်လႃႈ မွၵ်ႈၵႃႈ ဢီႈသင်လႃႇ မွၵ်ႈၵႃႈၸႄႈဝဵင်းဢၼ်ႁိုဝ် ႁူဝ်ၸုမ်းဢၼ်ႁိုဝ် ၵေႃႇမတီႇၸႄႈဝဵင်းဢီႈသင်သင်ဢေႃႈ ဢၼ်ၵေႃႈလႃႇ ၵွၼ်ႇဢိူင်ႇဝၼ်းသင်ၸိူဝ်းၼႆႉၵူၺ်း ပေႃးၶႂ်ႈလႄႇ မႃးႁႃၵဝ်းၵိၼ်ၵၼ်ဢဝ်ၼႂ်းပိုၼ်ႉတီႈၽႂ်ပိုၼ်ႉတီႈမၼ်းၼၼ်ႉလႄႈ မၼ်းတၢတ်ႈယၢပ်ႇလႄႈ တႆးၼႆႉ မၼ်းႁၼ် တႃႇတေလႆႈလူႉတိၵ်းတိၵ်းဝႆႉလႄႈ မၼ်းငၢႆႈငၢႆႈဢႃႈ မၼ်းၵိၼ်သုၵ်းၵိၼ်လၢပ်ႈၼႃႇ ၵိၼ်သုၵ်းၵိၼ်လၢပ်ႈဢွၼ်ႇဢိတ်းဢႃႈ ပေႃးတီႈဢွၼ်ႇၵေႃႈၵိၼ်ဢွၼ်ႇ တီႈၼမ်ၵေႃႈၵိၼ်ၼမ် ႁဵတ်းၼႆတိၵ်းတိၵ်းဢႃႈ မၼ်းလႆႈလွင်ႈၵိၼ်သုၵ်းၵိၼ်လၢပ်ႈၼႆႉ မၼ်းႁဵတ်းႁႂ်ႈ ၸိူဝ်ႉၶိူဝ်းဝၢၼ်ႈမိူင်းၵွႆတႄႉတႄႉၵမ်းလဵဝ် ၶိုၼ်ႈယႂ်ႇလႆႈ မီးၸီးမီးၵၢၼ်း ၶိုၼ်ႈယႂ်ႇလႆႈ ပေႃးမီးၸီးမီးၵၢၼ်းႁႂ်ႈတႄႉတႄႉတေႃးတေႃး ၵူၼ်းမီးဢႃႇၼႃႇၼႆႉ ပေႃးမၼ်းဢဝ်ၸီးၵၢၼ်းၼၼ်ႉ ပိူင်ၼၼ်ႉပဵၼ်ယႂ်ႇယႂ်ႇႁေ တႄႉယိပ်းမၼ်းပႆၵႅၼ်ႇၵႅၵ်ႉ ပေႃးမၼ်းႁဵတ်းၸိူင်ႉၼၼ်ၼၼ်ႉလႄႈ မၼ်းၶိုၼ်ႈယႂ်ႇလႆႈ။ ပေႃးတၢင်းတႂ်ႈမၼ်းၶိုၼ်ႈယႂ်ႇလႆႈၼႃႇ ၸၼ်ႉမူႇဝၢၼ်ႈ ၸၼ်ႉဢိူင်ႇ ၸၼ်ႉၸႄႈဝဵင်း မၼ်းၶိုၼ်ႈယႂ်ႇလႆႈၼႆၵေႃႈ တၢင်းၼိူဝ်ၵေႃႈ မၼ်းၶိုၼ်ႈယႂ်ႇလႆႈ။ မၼ်းပဵၼ်ၸိူင်ႉၼၼ်ၼႃႇ။ ပေႃးႁဝ်းမႃးတူၺ်းလွင်ႈသိုၵ်းလွင်ႈသိူဝ် တေႃႈမိူဝ်ႈလဵဝ် ဝႃႉၶဝ်ၼွင်ႉၵႅၼ်ႇၵႅၼ်ႇၼႃႇ ၵႅၼ်ႇၵႅၼ်ႇ ဝႃႉၶဝ်လႆႈၸွင်ႇၶဝ်သင်ႇၵၼ်လႆႈႁႃႉ သင်ႇၵၼ်လႆႈ ႁဵတ်းၼႃႇ တူၺ်းလွင်ႈၶဝ် ၵေႃႈလဵၵ်ႉၶဝ်ၵေႃႈၽိုၵ်းၵၢၼ် ၽိုၵ်းသိုၵ်း ယႂ်ႇၶိုၼ်ႈမႃးၵေႃႈ ယူႇၸွမ်းပိူင် ယူႇၸွမ်းမၢႆမီႈၶဝ် ပေႃးၵေႃႉလႂ်ၽိတ်းမၢႆမီႈၼႆ ၶဝ်ၵေႃႈႁဵတ်းတႄႉ ႁဵတ်းတႄႉ။ ပေႃးၵေႃႉလႂ်ဢမ်ႇၽိတ်းၼႆၵေႃႈ ဢမ်ႇၽိတ်းၼႆ။ ဢမ်ႇၸႂ်ႈ ပေႃးႁဵတ်းၽိတ်းယဝ်ႉၵေႃႈ ဢၼ်ၼႆႉပဵၼ်လုၵ်ႈၵေႃႉၼႆႉၵေႃႉၼႆႉလူး ပဵၼ်လၢၼ်ၵေႃႉၼႆႉၵေႃႉၼႆႉလူး လၢၼ်ၸဝ်ႈၼၼ်ႉၸဝ်ႈၼႆႉၼႆ ဢၼ်ၼၼ်ႉပဵၼ်ၵူၼ်းၸဝ်ႈၼၼ်ႉ ဢၼ်ၼၼ်ႉပဵၼ်ၵူၼ်းၸဝ်ႈၼႆႉၼႆၼႆ ဢၼ်ၼၼ်ႉပဵၼ်ၸဝ်ႈၵေႃႈ ပဵၼ်ၸဝ်ႈၵဝ်ႇၸဝ်ႈမႂ်းၵႂႃႇ ၼႂ်းၸုမ်းၽႂ်ၸုမ်းမၼ်းၼၼ်ႉၼႃႇၶႃႈၼႆႉ။ ႁဵတ်းၼႆ မၼ်းလႆႈလႄႈ မၼ်းၼၼ်ႉ မၼ်းၶိုၼ်ႈယႂ်ႇယဝ်ႉလႄႈ။ ၵူၼ်းမိူင်းၵေႃႈ ပေႃးလႆႈၵႂႃႇထူပ်းၼႂ်းတီႈပိူၼ်ႈမီးဝိၸီၵၢၼ်ၼၼ်ႉ ၵေႃႈၸႂ်ဢုၼ်ႇၼႆ။ ၶႅင်လႄႈၼႆႉ ၶဝ်မီးမၢႆမီႈတီႈဢၼ်တႅတ်ႈတေႃး ၶဝ်ၵျၢင်ႉၵမ်ၸွမ်းမၢႆမီႈဢၼ်တႅတ်ႈတေႃးၼၼ်ႉၼႃႇ။ ပေႃးၶဝ်ႁဵတ်းၽိတ်း ပိူၼ်ႈၵေႃႈဢမ်ႇဢဝ်ၽိတ်း၊ ပေႃးႁဵတ်းၽိတ်းတႄႉ ၸွင်ႇပၼ်တၢမ်ႇတႄႉၼႆၼၼ်ႉၼႃႇ။ ဢၼ်ၼႆႉ ႁဝ်းၼႆႉ ဢမ်ႇႁဵတ်းဢၼ်ၼႆႉ ပေႃးႁဵတ်းၽိတ်းတႄႉ ပေႃးမီးသဵၼ်ႈမီးသၢႆ ပေႃးပဵၼ်လုၵ်ႈၸဝ်ႈလုၵ်ႈၶုၼ် သမ်ႉၸၢင်ႈႁၢႆလၢႆၼႆၼႃႇ။ ပေႃးဢမ်ႇမီးသဵၼ်ႈမီးသၢႆၵေႃႈ သမ်ႉမိပ်ႇဢဝ် လူဝ်ႇပၼ်တၢမ်ႇၵႃႈၼႆႉၵႃႈၼႆႉ လူဝ်ႇယိုတ်းဢၼ်ၼၼ်ႉမၼ်း ယိုတ်းဢၼ်ၼႆႉ ၼႆ ၵေႃႈႁဵတ်းၸိူင်ႉၼႆၼႃႇ။ ၵူၼ်းမၼ်းပၢႆႈဢွၵ်ႇဝၢၼ်ႈဢွၵ်ႇမိူင်းၼႆၼၼ်ႉၼႃႇ ၵွပ်ႈပိူဝ်ႈႁဝ်းႁဵတ်းၸိူင်ႉၼႆၼၼ်ႉၼႃႇ။ ၵမ်းၼႆႉ ႁဝ်းတေၵႂႃႇၼႄၽႂ်လႃႇ ဝၼ်းၼၼ်ႉ ပေႃးမႄႈၸိူင်ႉၼႆၼႆ မၼ်းၵေႃႈဢမ်ႇၸၢင်ႈၼႄၽႂ်ၼႃႇ မၼ်းၵေႃႈလူဝ်ႇၼႄၵၼ်တင်းမူတ်းၼၼ်ႉၼႃႇ။ ၸၼ်ႉမူႇဝၢၼ်ႈ ၸၼ်ႉႁူဝ်ၸုမ်း ၸၼ်ႉႁူဝ်ဢိူင်ႇ ၸၼ်ႉၼႆႉ မၼ်းပဵၼ်မႃးတင်းသဵင်ႈၼၼ်ႉၼႃႇ။ ၼႂ်းဢိူင်ႇၵေႃႈ ၵမ်ႈၽွင်ႈပဵၼ်ပီႈၽႂ်ၼွင်ႉမၼ်း ပေႃးပဵၼ်လၢၼ်ဢုၵ်ႉၵထ လၢၼ်ၶွၼ်ႇဢိူင်ႇ လုၵ်ႈၶွၼ်ႇဢိူင်ႇ ႁဵတ်းၸိူင်ႉ ႁဵတ်းၼႆ ယႃႇႁဵတ်းဢႃႈ မႅၼ်ႈၼၼ်ႉ ပေႃးဢမ်ႇတႄႇတီႈတူဝ်ႁဝ်းၼႆၵႂႃႇၼႃႇ မၼ်းၶိုၼ်ႈယႂ်ႇလႆႈ။ ၵူၼ်းလူင်ၼႆႉ လူဝ်ႇတႄႇတီႈတူဝ်ၵူၼ်းလူင်ၵမ်းလဵဝ်။ ပေႃးလုၵ်ႈလၢၼ်ႁဝ်း တႆးၵေႃႉႁဝ်း သင်သိင်ႁဝ်း မူႇႁဝ်း ၵႂႃႇႁဵတ်းၽိတ်း ၸိုဝ်ႈဢမ်ႇၸႂ်ႈမႃးၼႆ ပိူၼ်ႈမႃးတၢင်ႇၼႆၵေႃႈ ဢဝ်ၸွမ်းပိူင်မီးၼႃႇ။ ၽၢႆႇတႅပ်းတတ်းတြႃးၵေႃႈမီး ၽၢႆႇၶိုင်ၵေႃႈမီး ႁႂ်ႈမီးၵူၺ်းမၼ်း ဢမ်ႇလူဝ်ႇၵႂႃႇႁဵတ်းႁႂ်ႈႁၢႆလၢႆ။ ႁဵတ်းဢၼ်ၼႆႉ မၼ်းတေၶိုၼ်ႈယႂ်ႇ ၵူၼ်းၵေႃႈတေယုမ်ႇယမ် ၵၢၼ်ႁဝ်းၵေႃႈတေပဵၼ် တၢင်ႇဝၢၼ်ႈတၢင်ႇမိူင်း တၢင်ႇဢိူင်ႇတၢင်ႇယွင်း ပိူၼ်ႈၵေႃႈတေယုၵ်ႉယွင်ႈႁဝ်း ပိူၼ်ႈၵေႃႈႁၼ်ဝႃႈ ႁဝ်းၼႆႉ ပဵၼ်တြႃးမၢၼ်ႈဢၼ်ၼႆႉ ဢၼ်ၼႆႉ ႁၵ်ႉပႃးၸင်းၽႂ်ၼႆႉ ပဵၼ်တႃႇၸိူဝ်ႉၶိူဝ်း တႃႇလွင်ႈၽွမ်ႉႁူမ်ႈၵၼ်ၼႆ တီႈၼႆႈၼႆႉ ၵူၼ်းၵေႃႈ မၼ်းတေဝူၼ်ႉမႃးၸိူင်ႉၼႆ။ ႁဝ်းၵေႃႈ ၸဝ်ႈၵဝ်ႇဝၼ်းၼႃႈၵၢၼ်ၵေႃႈ တေၶိုၼ်ႈ ဝႃႈႁဵတ်းၵၢၼ်တႅတ်ႈတေႃး ႁဵတ်းၵၢၼ်ၸိုဝ်ႈၸႂ်ႈ ႁဵတ်းၵၢၼ်ထုၵ်ႇမႅၼ်ႈ ၸွမ်းပိူင်တြႃးၼႆ ၵူၼ်းၵေႃႈတေယုမ်ႇယမ် ၵၢၼ်ၵေႃႈတေပဵၼ်။ ပေႃးဢိူင်ႇလႄႈဢိူင်ႇ ၸႄႈဝဵင်း ၸႄႈဝဵင်း ပဵၼ်လႆႈလူင်းၵႂႃႇတိၵ်းတိၵ်း ပဵၼ်လႆႈတိၵ်းတိၵ်း ၵႂႃႇတိၵ်းတိၵ်း ႁႂ်ႈၼႆ မၼ်းလီလူင်းၵႂႃႇ ၵူႈယွမ်ႇယႃႉ ၵူႈတီႈၵူႈလႅၼ်ၼႆၵေႃႈ ၵူၼ်းဢၼ်တေၶိုၼ်ႈမႃးပဵၼ်တၢင်းၼိူဝ် တၢင်းၼိူဝ်ၵေႃႈ တေၵျႃႉမႃးၵမ်းၼၼ်ႉ။ ၼၼ်ႉၼႃႇ တေပဵၼ်ဝၢၼ်ႈမိူင်းလဵဝ် ၵူၼ်းတင်းၼမ်ဝႃႈၼႆ ႁဝ်းတွင်ႈဢဝ် တီႇမူဝ်ႇၶရေႇသီႇ ပဵၼ်ပိုၼ်ႉထၢၼ်မၼ်းၼၼ်ႉၼႃႇ ငဝ်ႈႁၢၵ်ႈမၼ်းၼႆႉ တႄႇဢဝ်ၸိူင်ႉၼႆၶိုၼ်းၼၼ်ႉၼႃႇ။ ပေႃးမႃးထတ်းဝႆႉ ပိူင်ၼၼ်ႉ ႁဝ်းပဵၼ်မိူဝ်ႈလဵဝ် ၼႂ်းမိူင်းႁဝ်းၼႆႉ တႄႇဢဝ်ၸွမ်းဢိူင်ႇၸွမ်းဝၢၼ်ႈ ၸွမ်းတပ်ႉသိုၵ်း ၸွမ်းဢီႈသင်ၵေႃႈယဝ်ႉဢႃႈ မၼ်းလဵတ်ႉထႄႉ လဵတ်ႉထႄႉ မၼ်းၸႂ်ႉသဵၼ်ႈၸႂ်ႉသၢႆ ၸႂ်ႉၵဝ်ၸႂ်ႉမႂ်း မိပ်ႇၵၼ်။ ဝၢင်းပွၵ်ႈၼႆႉ တင်ႈၸႂ်မိပ်ႇၵၼ်ၼႆႉ ႁႂ်ႈပၢႆႈ ပေႃးပၢႆႈ ႁႂ်ႈလူဝ်ႇပႆဢဝ်ႁိူၼ်းမၼ်း လူဝ်ႇပႆဢဝ်ၼႃးမၼ်း ႁဵတ်းၼႆၵေႃႈ မီးထႅင်ႈၼႃႇ တၢင်းမိူင်းႁဝ်းၼႆႉ။ ႁဵတ်းၼႆ ၵူၼ်းဢွၼ်ပၢႆႈၵၼ်မႃးမိူင်းထႆး ပၢႆႈၵၼ်မႃး ပေႃးဢမ်ႇႁူႉႁူဝ် မိုၼ်ႇႁူဝ်သႅၼ်မၼ်းၼႆႉ ၵေႃႈ ပေႃးၸိူင်ႉၼႆၵေႃႈ ပႃးလႄႈၼႃႇ။ ဢၼ်ၼႆႉ ပေႃးဢမ်ႇၶိုၼ်းဢဝ်မႃးထတ်းသၢင်ၶိုၼ်းၼႆ မူၼ်ႉမႄးၵၼ်ၶိုၼ်းၵႂႃႇ မႃးတေႁဵတ်းႁိုဝ်ၼႆ။ ဢၼ်ၼႆႉ ပေႃးၵႂႃႇၵေႃႈ ၵႂႃႇပဵၼ်ၵူၼ်းပိူၼ်ႈႁေ ၵႂႃႇဢွၵ်ႇလုၵ်ႈဢွၵ်ႇလၢၼ်မိူင်းပိူၼ်ႈၵေႃႈ ပဵၼ်ၵူၼ်းပိူၼ်ႈၵႂႃႇႁေၼႆ။ တႆးႁဝ်းၵေႃႈ သမ်ႉယွမ်းၵႂႃႇ ယွမ်းၵႂႃႇႁေၼႆ ပိူၼ်ႈၵေႃႈ သမ်ႉမႃးတႅၼ်းတီႈႁဝ်းႁေၼႆ။ တေႃႈႁဝ်းသမ်ႉပႆႇၵႂႃႇမူတ်း ပိူၼ်ႈႁူႉၶႂ်ႈမႃးဝၢင်းၽႅၼ် ဝႃႈပဵၼ်တီႈၵဝ်ႇတီႈမႂ်းယဝ်ႉ မိူဝ်ႈၼႆႉၵေႃႈ ၵေႃႈ ဢၼ်ၼႆႉဢုပ်ႉပိူင်ႇ ဢၼ်ၼႆႉဢုပ်ႉပိူင်ႇၼႆ လူဝ်ႇမႃးသွၼ်လီၵၼ်ၼၼ်ႉၼႃႇ ဢၼ်ၼႆႉၼႆ။ ႁမ်ႉပေႃးမီးယူႇၸိူင်ႉၼၼ်ၼႃႇ ဢၼ်တေမႃးဢွၵ်ႇၼႂ်းၶလိပ်ႉၼႂ်းၸိူင်ႉၼႆၵေႃႈ ၵႆႉႁၼ်လူး။ ၵူၺ်းၼႃႇ မၼ်းၸႂ်ႈတႄႉၵေႃႈလီ ဢမ်ႇၸႂ်ႈတႄႉၵေႃႈလီ တႄႉၼႆႉၵေႃႈ ယႃႇပေဢဝ်မႃးဢွၵ်ႇလီလီလႃႈ ဢၼ်ၸိူင်ႉၼၼ်ၼႃႇ။ ယႃႇမႃးဢွၵ်ႇ ၸႂ်ႈၵေႃႈယႃႇဢွၵ်ႇ ဢမ်ႇၸႂ်ႈၵေႃႈဢမ်ႇဢွၵ်ႇ မၼ်းလီဢႃႈ မၼ်းၶႅမ်ႉ။ ပေႃးလွင်ႈပိူၼ်ႈတေမႃးယႂ်ႇၼိူဝ်ႁဝ်း မႃး သၢင်ႈမဵဝ်းမဵဝ်း မၼ်းထုၵ်ႇတွင်းဝႃႈ မၼ်းထုၵ်ႇတွင်းဝႃႈ မၼ်းမႅၼ်ႈဝႃႈ မၼ်းမႅၼ်ႈဝႃႈၼႆ ယႃႇပေလၢတ်ႈၶိုၼ်းမၼ်းၼႃႇ။ ၵမ်းႁဵတ်းႁႂ်ႈမၢင်ၵေႃႉၸႂ်ဢွၼ်ႇ ႁဵတ်းႁႂ်ႈမၢင်ၵေႃႉၸႂ်ဢွၼ်ႇ ၼႆႉ ႁဵတ်းၼႆ မၼ်းပဵၼ်လႆႈငၢႆႈငၢႆႈၵေႃႈ ဢၼ်ပိူၼ်ႈ တီႈမိူင်းတႆးႁႂ်ႈလႆႈပဵၼ်ဢွင်ႇၵႃႇ ပဵၼ် 10 ပဵၼ် 20 မိူင်းၼၼ်ႉ ပေႃးၽႂ်ယိပ်းၵွင်ႈမႃး မီးၸုမ်းၼႆႉၵေႃႈ လူဝ်ႇလႆႈမိူင်းဢၼ်ၼိုင်ႈ ႁႂ်ႈႁဵတ်းႁႂ်ႈမၼ်းၵေႃႈ ပဵၼ်လႆႈၵေႃႈ ၼႃႇ မၼ်းၵေႃႈပဵၼ်လႆႈငၢႆႈငၢႆႈၼႆၵေႃႈ ႁဝ်းဝႃႈ မိူဝ်ႈလဵဝ်ၼႆႉ ၼႂ်းလုမ်ႈၾႃႉၵေႃႈ ဢဝ်တႃပၵ်းဝႆႉ ယၢမ်းမိူင်းမၢၼ်ႈၼႆႉတႄႉ မၼ်းပိူၼ်ႈဢဝ်တႃပၵ်းဝႆႉယူႇဢႃႈ မၼ်းတေၶိုၼ်ႈၸိူင်ႉႁိုဝ် တေႁိုဝ်ၸိူင်ႉႁိုဝ်ၼႆ တေတႅၵ်ႇၸိူင်ႉႁိုဝ်ၼႆ မႄႈၼွင်ႉလၢႆမႃး ၶိုၼ်းတေဢဝ်သိုၵ်း ၵိၼ်ၸၢင်ႈလွၵ်ႈမိူင်းၶဝ်ႈမႃးၼႆ ထႅင်ႈ ၶႅၼ်းတေသုၵ်ႉသၵ်ႉပေႉၸႂ် ႁႂ်ႈသုၵ်ႉဢႃႈ ႁႂ်ႈသုၵ်ႉတႄႉတႄႉၵေႃႈ တၢင်းမိူင်းၼွၵ်ႈပိူၼ်ႈတေမႃးၸွႆႈၶိုင်ပၼ်ၼၼ်ႉၼႃႇ။ ၵွင်ႈသုၵ်ႉတႄႉ ဢမ်ႇသုၵ်ႉတႄႉ ၼႆ သုၵ်ႉၼႂ်းမိူင်းႁဝ်းၼႆႉ တေၵႄႈၵုမ်ႇၶႃႈၵုမ်ႇၵႅင်ၵၼ်ၼႆ ၵမ်းမၢၵ်ႇမႃးပွႆႇၵၼ်ႁဵတ်းၼႆ ၵမ်းၵဵပ်းၵိၼ်ၵၼ်ၼႆ ၵမ်းမၢၵ်ႇၼိူဝ်ၽႃႉဝႃႈ ၵမ်းမၢၵ်ႇၸွမ်းတၢင်းဝႃႈ ႁဵတ်းၼႆ တီႈမၼ်းယွမ်းဝႆႉပေႃးၼၼ်ႉၼႃႇၼႃႇ။ ၸိူင်ႉၼႆၵေႃႈ လီလႆႈပွင်ႇၸႂ်ၵၼ်သိုဝ်ႈသိုဝ်ႈမၼ်းၼႃႇ၊ လီလႆႈပွင်ႇၸႂ်သိုဝ်ႈမၼ်း လွင်ႈၵၢၼ်တႆးၼႆႉ လူဝ်ႇလႆႈမႄးမႂ်ႇ ပတိရုပ်ႈ ဢၼ်ဝႃႈၼၼ်ႉၼႃႇ ၵႂၢမ်းထႆးဝႃႈၼၼ်ႉ လူဝ်ႇလႆႈမႄးမႂ်ႇ ၵူႈၸိူဝ်ႉၵူႈမဵဝ်း။ ဢၼ်ႁဝ်းထိူင်းၼႃႇ ၼၼ်ႉၵေႃႈ ယႃႇပေႁႂ်ႈထိူင်း၊ ဢၼ်လႂ်လူဝ်ႇမႄးၵေႃႈမႄး၊ ၵူၼ်းၵေႃႉလႂ်ႁဵတ်းလႆႈ ၵူၼ်းတင်းၼမ်လူဝ်ႇမႃးၸွႆႈၵၼ်။ ပေႃးႁဵတ်းတႄႉ ႁဝ်းၵေႃႈၸွႆႈၵၼ်လႆႈယူႇ မၼ်းပဵၼ်သင်ၼႆၼႃႇ။ ပေႃးၼႃႇ ႁဝ်းဢမ်ႇႁဵတ်းတႄႉ ႁဝ်းဢမ်ႇႁဵတ်းတႄႉ ႁဝ်းမႃးၸိူဝ်ႉၸၢတ်ႈ ၸိူဝ်ႉၸၢတ်ႈၼႆႉ မၼ်းတေၸိူဝ်ႉၸၢတ်ႈထၢင်ႇမၢင်ပွၵ်ႈၼႆႉ မၼ်းပဵၼ်ၸိူဝ်ႉၸၢတ်ႈၼၼ်ႉၼႃႇ။ ပေႃးပဵၼ်ၸိူဝ်ႉၸၢတ်ႈတႄႉ ၽႅၼ်ႇလိၼ်တႄႉ ပဵၼ်ဢၼ်ယၢင်ႈဢၵျူဝ်းၽႅၼ်ႇလိၼ် တႃႇတေႁႂ်ႈလႆႈလွတ်ႈလႅဝ်းၵွၼ်းၶေႃတႄႉၼႆတႄႉ မီးၽႂ်ဢႃႈ တေဢမ်ႇၶၢမ်ႇ ၵႂႃႇတေႃႇသူႈ ဢမ်ႇၸွႆႈလႆႈမဵဝ်းၵေႃႈမဵဝ်းၼႆတႄႉ ၽႂ်တိုၼ်း ၼႆႉ ၽႂ်တိုၼ်းပၢၵ်ႈပႅတ်ႈဢႃႈ ၼမ်ဢဝ်ၵိင်ႇၸွႆႈလိူဝ်ၵၼ်လႆႈယူႇ ၼႆလႄႈ လႆႈယူႇ။ ယဝ်ႉၵေႃႈ ပေႃးႁဵတ်းတႄႉၼႆ လၢႆးတၢင်းမၼ်းဢၼ်ႁဝ်းတႃႇတေ ႁႃတၢင်းၸွႆႈလိူဝ် ႁဝ်းၼင်ႇၵၼ်ၸွႆႈလိူဝ်ၵၼ် ႁဝ်းၼင်ႇၵၼ် ၵမ်ႉထႅမ်ၵၼ်ဝၢင်း မၼ်းမီးၼမ်ၼႃႇ လၢႆးႁဵတ်းမၼ်းၵူၺ်းၼႃႇ ႁဝ်းလူဝ်ႇလုၵ်ႉႁဵတ်းႁႂ်ႈမၼ်းၸိုဝ်ႈၸႂ်ႈ ႁႂ်ႈမၼ်းထုၵ်ႇတႄႉမႅၼ်ႈတႄႉၼႆ ဝႆႉမိူဝ်ႈလဵဝ်ၼႆႉ မီးယူႇ ၵူၼ်းႁူႉၵေႃႈမီး ဢမ်ႇၸႂ်ႈမီး ဢမ်ႇလႆႈဢုပ်ႇၵၼ်ၼၼ်ႉၼႃႇ။ ၵူၼ်းမႃးလၢတ်ႈဢေႃႈ မီးမႃးလၢတ်ႈ မႃးလၢတ်ႈၼႆ ၵမ်းၵုမ်ႇလႃႇၵၼ် ၼႂ်းမူႇတႆးႁဝ်းၸိူဝ်းၼၼ်ႉတႄႉ ပေႃးမၼ်းပဵၼ်ၽွၼ်းလီၵေႃႈ ယႃႇပေသၢင်ႈၸႃႇလၢင်းမၼ်းလႃႈ။ ၶႂ်ႈဝႃႈၸိူင်ႉၵေႃႈ ပႆႇဝႃႈၵႂႃႇတီႈၼၼ်ႈၼႃႇ ႁူႉၼၼ်ႉၼႃႇ။ ႁဝ်းၵေႃႈလူဝ်ႇႁဵတ်းၵၢၼ် ႁဝ်းလူဝ်ႇႁဵတ်းၼႆ ႁဝ်း ဢၼ်ၼႆႉၵေႃႈ ဢၼ်ႁဝ်းလူဝ်ႇႁဵတ်း ႁဝ်းလူဝ်ႇႁဵတ်းသင် ႁဝ်းလူဝ်ႇၵိုင်ႇသင်ၼၼ်ႉ ပေႃးဝႃႈ ၸႂ်ႁဝ်းပွင်ႇမိူၼ်ဢၼ်လဵဝ်ၵၼ် လူဝ်ႇဢုပ်ႇၵၼ် လႅၵ်ႈလၢႆႈတၢင်းႁူႉၵၼ် ႁဵတ်းၵႂႃႇႁဵတ်းၼႆတႄႉ မၼ်းၵေႃႈပဵၼ်ၵမ်းလဵဝ်။ လွင်ႈၵၢၼ်တႆးၼႆႉ ပဵၼ်ၵမ်းလဵဝ် ပဵၼ်ၵမ်းလဵဝ်။ ပေႃးႁဵတ်း ပေႃးႁဝ်းႁဵတ်းၵေႃႈ မၼ်းပဵၼ်။ ပေႃးဝၼ်းဝၼ်းတိုၼ်ႇမႃး ၵူၼ်းပႂ်ႉထွမ်ႇၶၢဝ်ႇၵၼ် ၵႃႈၼၼ်ႉပဵၼ်ၼႆဢႃႈ ၵႃႈၼၼ်ႉပဵၼ်ၼႆဢႃႈ ၵႃႈၼႆႉၸွင်ႇဝႃႈသုၵ်ႉဢႃႈ ၵႃႈၼႆႉၸွင်ႇႁၢႆဢႃႈ ၸွင်ႇယဵၼ်ဢႃႈ ၼႆၵေႃႈ ႁဝ်းလူဝ်ႇႁူႉၸိူင်ႉၼႆၵေႃႈ တေဢမ်ႇၸႂ်ႈၵေႃႈ ႁဝ်းၵေႃႈလူဝ်ႇႁဵတ်း။ ပေႃးႁဝ်းၶႂ်ႈႁူႉၶၢဝ်ႇလီဝႃႈ တႆးႁဝ်းတေဢဝ်လႆႈတီႈၼႆႈ တႆးႁဝ်းတေ